ၵျေႃႇၵျေႃႇၶဝ် ဢွၼ်ၵၼ်ဢဝ်တြႃးသႂ်ႇၸႂ် ႁင်းၽႂ်ႁင်းမၼ်း။ ႁဝ်းတေႁဵတ်းၵၢၼ်တြႃးဝိပသ်သၼႃႇၼေႃႈၼၼ်ႉ မိူဝ်ႈၽွင်းပႆႇႁဵတ်းၵၢၼ်တြႃးဝိပသ်သၼႃႇၼႆႉ လူဝ်ႇလႆႈမေႃပၵ်းပႅတ်ႈ တိတ်ႉထိဢွၼ်တၢင်း ဝႃႈၸိူင်ႉၼႆ။ တႃႇတေပၵ်းပႅတ်ႈလႆႈတိတ်ႉထိၼႆၼႆႉၵေႃႈ မၼ်းပဵၼ်ၵၢၼ်လူင်ႈၼႃႈလူင် ပုၼ်ႈတႃႇတေလႆႈမၵ်ႉတြႃးၽူဝ်ႇတြႃးၼၼ်ႉ ဢၼ်ၼိုင်ႈယဝ်ႉ။ ပေႃးတိုၵ်ႉမီးတိတ်ႉထိ ၶွင်ႉၶမ်ဝႆႉၼႆၵေႃႈ မၼ်းၸမ်လႆႈမၵ်ႉၽူဝ်ႇၼိပ်ႉပၢၼ်ႇဝႃႈ။ ၵွပ်ႈၼႆလႄႈ လူဝ်ႇလႆႈပၵ်းပႅတ်ႈတိတ်ႉထိ။ မိူဝ်ႈပႆႇႁဵတ်းၵၢၼ်တြႃးၼၼ်ႉ တေလႆႈပၵ်းပႅတ်ႈတိတ်ႉထိဝႃႈ ၼေႃႈ။ လွင်ႈတႃႇတေပၵ်းပႅတ်ႈလႆႈတိတ်ႉထိၼၼ်ႉ မၼ်းလမ်ႇလွင်ႈတၢၼ်ႇႁိုဝ်ဝႃႈ။ ၽြႃးပဵၼ်ၸဝ်ႈတႅၵ်ႈၼႄတီႈတႅၵ်ႈမၼ်းဝႆႉ။ ႁွၵ်ႇမႆႈတႅင်းဢူၵ်း ၼေႃႈ၊ ႁွၵ်ႇလႅမ်တႅင်းဢူၵ်း ၽႆးတူၵ်းသႂ်ႇႁူဝ်။ ဝႃႈႁွၵ်ႇမႃးတႅင်းသႂ်ႇဢူၵ်းႁဝ်းၼႆႉ မၼ်းၸၢင်ႈတၢႆၼႆႉ ႁဝ်းလူဝ်ႇလႆႈထွၼ်ပႅတ်ႈၽႂ်းၽႂ်း။ ၽႆးတူၵ်းသႂ်ႇႁူဝ် ၽႆးလူင်းမႃးတူၵ်းသႂ်ႇၼိူဝ်ႁူဝ်ႁဝ်းၼႆၵေႃႈ မၼ်းတေမႆႈၵေႃႈႁူဝ်ႁဝ်းၼႆၵေႃႈ တေလႆႈမွတ်ႇပႅတ်ႈၽႂ်းၽႂ်း။ ၵူၺ်းၵႃႈဝႃႈ ဢၼ်ႁွၵ်ႇလႅမ်တႅင်းဢူၵ်း ၽႆးတူၵ်းသႂ်ႇႁူဝ်ၼၼ်ႉၼႆႉ ဢၼ်သမ်ႉလူဝ်ႇလႆႈၽႂ်းၼၼ်ႉၼႆႉ လူဝ်ႇလႆႈပၵ်းပႅတ်ႈတိတ်ႉထိဢွၼ်တၢင်းၼႆႉ ၼေႃႈ။ ႁွၵ်ႇလႅမ်တႅင်းဢူၵ်း ၽႆးတူၵ်းသႂ်ႇႁူဝ် လူဝ်ႇလႆႈဢဝ်ပႅတ်ႈတိတ်ႉထိၼႆႉဢွၼ်တၢင်း လူဝ်ႇလႆႈဢဝ်ပႅတ်ႈၽႂ်းသေ ႁွၵ်ႇတႅင်းဢူၵ်းလႄႈ ၽႆးတူၵ်းသႂ်ႇၵေႃႈႁူဝ်ၼၼ်ႉ။ ပေႃးၼႆ ၶေႃႈၵႂၢမ်းဝႃႈ တိတ်ႉထိ တိတ်ႉထိ ဢၼ်ဝႃႈၼႆႉ တီႈပွင်ႇၽၢႆႇတႆးႁဝ်း သမ်ႉတေဝႃႈၸိူင်ႉႁိုဝ်လႃႇၼႆ တိတ်ႉထိ ဢၼ်ဝႃႈၼႆႉ ပေႃးပဵၼ်သဵင်တႆးဢွၵ်ႇတႄႉဝႃႈ တိတ်ႉထိ ၼႆ။ သဵင်မၢၼ်ႈတႄႉဝႃႈ တိတ်ႉထိ ၼႆ ႁဝ်းၵေႃႈဝႃႈ တိတ်ႉထိ ၼႆၸွမ်း။ သဵင်တႆးၽဵၼ်ႈၽဵၼ်ႈၼႆႉၵေႃႈ တေဝႃႈ တိတ်ႉထိ ၼႆ။ တေလႆႈပၵ်းပႅတ်ႈတိတ်ႉထိၼႆႉ ဢွၼ်တၢင်း။ တိတ်ႉထိၼႆႉၼၼ်ႉ ပွင်ႇဝႃႈႁင်းၼႃႇၼႆႉ၊ တိတ်ႉထိၼႆႉ ပွင်ႇဝႃႈ လွင်ႈဢၼ်ႁဝ်းဢဝ်ဝႆႉ ယိုၼ်ဝႆႉ ႁပ်ႉဝႆႉ ၼႂ်းဢူၵ်းၼႂ်းၸႂ်ၼၼ်ႉ ႁွင်ႉဝႃႈ တိတ်ႉထိ ၼေႃႈ။ တၢင်းယုမ်ႇယမ်ႁဝ်း ဢၼ်မီးဝႆႉ ယုမ်ႇဝႆႉ ၼႂ်းဢူၵ်းၼႂ်းၸႂ်ၼၼ်ႉ ဢၼ်ၼႆႉ ႁွင်ႉဝႃႈ တိတ်ႉထိ။ ထႅင်ႈပိူင်ၼိုင်ႈၵေႃႈ တိတ်ႉထိ ဢၼ်ဝႃႈၼႆႉ ပွင်ႇဝႃႈ လွင်ႈယုမ်ႇၽိတ်းၼႆၵေႃႈဝႃႈ ၼေႃႈ၊ ယုမ်ႇၽိတ်း ယုမ်ႇၽိူၼ်ၼၼ်ႉ ႁွင်ႉဝႃႈ တိတ်ႉထိ။ ပေႃးပဵၼ် သမ်ႇမႃႇတိတ်ႉထိၼႆၵေႃႈ ပဵၼ်လွင်ႈယုမ်ႇမၢၼ်ႇမႅၼ်ႈ။ မိတ်ႉသႃႇတိတ်ႉထိၼႆႉ ပဵၼ်လွင်ႈယုမ်ႇၽိတ်း ဢၼ်ၼႆႉ။ ၵွပ်ႈၼႆ တိတ်ႉထိၼႆႉ ပဵၼ်ဢၼ်ယုမ်ႇဢဝ်ဝႆႉ ယုမ်ႇဢဝ်ဝႆႉ ထိုဝ်ဝႆႉ မတ်ႉဝႆႉ ၼႂ်းဢူၵ်းၼႂ်းၸႂ် ႁပ်ႉၶၢမ်ႇဝႆႉ ၼႂ်းဢူၵ်းၼႂ်းၸႂ်ၼၼ်ႉ ဢၼ်ၼႆႉ ႁွင်ႉဝႃႈ တိတ်ႉထိ။ ပေႃးဝႃႈမီးတီႈၼႂ်းဢူၵ်းၼႂ်းၸႂ်ႁဝ်း မီးဢၼ်ဢဝ်ၽိတ်း ယုမ်ႇၽိတ်း ႁပ်ႉၶၢမ်ႇၽိတ်းဝႆႉ ပေႃးၼႆၸိုင် ႁဝ်းႁဵတ်းၵၢၼ်တြႃးဝိပသ်သၼႃႇၼႆႉၵေႃႈ မၼ်းဢမ်ႇၶိုၼ်ႈလႆႈ၊ တိတ်ႉထိၶွင်ႉၶမ် ဢမ်ႇၸမ်လႆႈ မၵ်ႉၽူဝ်ႇၼိပ်ႉပၢၼ်ႇ။ ပေႃးၼႆ တိတ်ႉထိဢၼ်ႁွင်ႉဝႃႈ ဝႃႇတၽိတ်းလူင်ၸိူဝ်းၼႆႉ သမ်ႉမီးၵႃႈႁိုဝ်လႃႇၼႆ ပေႃးမႃးတူၺ်းတီႈၼႂ်း သုတ်ႉတၼ်ႇ တီႇၵၼိၵႄႇ ပြမ်ႇမၸႃႇရသုတ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈ ၸၵ်းၽႄၼႄဝႆႉပၼ် မိတ်ႉသႃႇတိတ်ႉထိ လွင်ႈလူၺ်ႈတိတ်ႉထိၼႆႉ မီးယူႇ 62 မဵဝ်း။ လွင်ႈယုမ်ႇယမ်ၼႂ်းလေႃးၵၵမ်ႇၽႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးယူႇ 62 မဵဝ်း လႆႈဝႃႈမၼ်းၸွတ်ႇၸေးၼႆဢႃႉ ၼႃႇ။ တၢင်းဢဝ်ၽႂ်တၢင်းဢဝ်မၼ်း ဝႃႇတၽႂ်ဝႃႇတမၼ်း မီးယူႇ 62 မဵဝ်း ၼႃႇ။ ၽႂ်ၵေႃႈဝႃႈ ဝႃႇတၽႂ်ၸိုဝ်ႈ၊ ၽႂ်ၵေႃႈဝႃႈ လွင်ႈႁေႃးပျေႃးၶဝ်ၸိုဝ်ႈ ဢၢင်ႈၽၢင်မၼ်း။ မၢင်ၸိူဝ်းၵေႃႈဝႃႈ ပေႃးတၢႆယဝ်ႉၵေႃႈ ဢမ်ႇမီးသင်ယဝ်ႉ၊ ၸိူဝ်းၼၼ်ႉၵေႃႈ ပဵၼ်ဝႃႇတမဵဝ်းၼိုင်ႈ။ မၢင်ၸိူဝ်းၵေႃႈဝႃႈ ပေႃးႁဵတ်းလီၵေႃႈပဵၼ်လီ၊ ႁဵတ်းႁၢႆႉၵေႃႈပဵၼ်ႁၢႆႉ ၼႆ ဝႃႇတမဵဝ်းၼၼ်ႉၵေႃႈမီး။ မၢင်ၸိူဝ်းၵေႃႈဝႃႈ ပေႃးထိုင်ၶိင်ႇထိုင်ၶၢဝ်းမႃးၵေႃႈ ၵိုင်ႇလီလႆႈဢွၵ်ႇမူၼ်းပူၼ်ႉလွတ်ႈ မၼ်းဢွၵ်ႇမူၼ်းပူၼ်ႉလွတ်ႈ ႁင်းၵူၺ်းမၼ်း ဢမ်ႇတၵ်းလူဝ်ႇႁဵတ်းသင်ဢေႃႈ။ ၶႂ်ႈယူႇၵျေႃႇၸိူင်ႉႁိုဝ်ၵေႃႈယူႇၼႆ ဝႃႇတၸိူင်ႉၼႆၵေႃႈမီး။ ဝႃႇတမၢင်ၸိူဝ်းသမ်ႉ ဢီႈသင်ဢီႈသင်ၵေႃႈ ပဵၼ်ၽြႃးပဵၼ်ၸဝ်ႈၽၢၼ်ႇမႃးမူတ်းမူတ်း၊ ၽီၽၢၼ်ႇမႃးမူတ်းမူတ်း၊ ၽြႃးပဵၼ်ၸဝ်ႈၽၢၼ်ႇမႃးမူတ်းမူတ်း၊ လီၵေႃႈ ၽြႃးပဵၼ်ၸဝ်ႈၽၢၼ်ႇ၊ ႁၢႆႉၵေႃႈ ၽြႃးပဵၼ်ၸဝ်ႈၽၢၼ်ႇ။ မၢင်ၸိူဝ်းၵေႃႈ ပဵၼ်လူင်းၶုၼ်သၢင်လူင်ၽၢၼ်ႇမႃး၊ သၢင်ၵေႃႇၽႃႉ လႃႈၵေႃႇမိူင်း ၼႆၸိူဝ်းၼႆႉ ပဵၼ်ဝႃႇတ မီးယူႇ 62 မဵဝ်း။ ဢၼ်ၼၼ်ႉၵေႃႈ ဝႃႇတ 62 မဵဝ်းၼႆႉ ပေႃးဝႃႈႁဝ်းယေႃးၵီႇၶဝ် သမ်ႉတေလႆႈႁူႉၵၼ်မူတ်းမူတ်းၼႆတႄႉၵေႃႈ မၼ်းၶၢဝ်းယၢမ်းႁဝ်းတေသဵင်ႈဢဝ် လူဝ်ႇလႆႈႁေႃးၼႄလၢတ်ႈၼႄယူႇ မွၵ်ႈ 62 ဝၼ်းၼႆႉ ပေႃးလႆႈႁေႃးတီႈၵႂၢင်ႈမၼ်း ဝႃႇတ 62 မဵဝ်း ဝႃႇတၽိတ်းၽိူၼ်မိတ်းမိူၼ်လူင်ၸိူဝ်းၼႆႉ တေမႃးၶႆႇၼႄၵၼ်ၼႆၵေႃႈ ၶၢဝ်းယၢမ်းႁဝ်း မၼ်းတေသုမ်း ၵႂႃႇ 62 ဝၼ်းၼႆႉ ၽႂ်ၵေႃႈတေမႃးၶဝ်ႈၸႂ်ႁႂ်ႈထွမ်ႇလႆႈ။ ၵူၺ်းၵႃႈဝႃႈ ၼႂ်းၵႃႈ မိတ်ႉသႃႇတိတ်ႉထိလူင် ဝႃႇတလူင် 62 မဵဝ်းၼႆႉ ပေႃးဝႃႈလႆႈမႃးႁုပ်ႈတူၺ်းၼႆ ႁူဝ်ႁုပ်ႈမၼ်းၼႆႉ ဢၼ်ပဵၼ်ငဝ်ႈငႃႇမၼ်းၼႆႉၵေႃႈ ယဝ်ႉတီႈတိတ်ႉထိသၢမ်မဵဝ်းဢႃႈ။ ယဝ်ႉတီႈတိတ်ႉထိသၢမ်မဵဝ်း။ ပေႃးႁူႉၸၵ်းလွင်ႈတိတ်ႉထိသၢမ်မဵဝ်းၼႆႉၼႆၵေႃႈ ပွင်ႇဝႃႈႁဝ်းပၵ်းပႅတ်ႈလႆႈတိတ်ႉထိတင်းလူင်ဢႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၸဝ်ႈတေသပ်းလႅင်းၼႄပၼ် ယေႃးၵီႇႁဝ်းၶဝ် လွင်ႈတိတ်ႉထိၼႆႉဢွၼ်တၢင်း။ တိတ်ႉထိသၢမ်မဵဝ်းၼႆႉ တေၸႅၵ်ႇၽႄႁႂ်ႈလႄႈ သပ်းလႅင်းၼႄပၼ်ၵႂႃႇ။ ၵွပ်ႈသင်ၼႆ ႁွၵ်ႇလႅမ်တႅင်းဢူၵ်း ၾႆးတူၵ်းမႆႈႁူဝ် လီၵူဝ်တိတ်ႉထိၼႆႉသေပိူၼ်ႈ။ ၵွပ်ႈႁဝ်းလူဝ်ႇလႆႈပၵ်းပႅတ်ႈတိတ်ႉထိၼႆႉဢွၼ်တၢင်းလႄႈ ၼႂ်းၵႃႈတိတ်ႉထိသၢမ်ပိူင် ဢၼ်ႁဝ်းတေလႆႈႁူႉထိုင်ၼၼ်ႉၼႆၵေႃႈ မၢႆၼိုင်ႈပဵၼ် သၵ်ႉၵႃႇယတိတ်ႉထိၼႆ တွင်းဝႆႉ။ မၢႆၼိုင်ႈၼႆႉ သၵ်ႉၵႃႇယတိတ်ႉထိ။ မၢႆသွင် ဢုတ်ႉသေႇတတိတ်ႉထိ။ မၢႆသၢမ် သတ်ႉသတတိတ်ႉထိၼႆႉ ႁဝ်းတေလႆႈႁူႉၸၵ်း တိတ်ႉထိသၢမ်ဢၼ်ၼႆႉ။ ႁူဝ်ႁုပ်ႈတီႈၵႅပ်ႈမၼ်းၼႆႉၵေႃႈဝႃႈ သၵ်ႉၵႃႇယတိတ်ႉထိၼႆႉ ပွင်ႇဝႃႈ ၶၼ်ႇထႃႇႁူဝ်တူဝ်ၸႂ်တင်းသွင်ၸိူဝ်းၼႆႉ ဝႃႈပဵၼ်ၵဝ်ၶွင်ၵဝ်ၼႆႉ ၼႆႉႁွင်ႉဝႃႈ သၵ်ႉၵႃႇယတိတ်ႉထိ။ သတ်ႉသတတိတ်ႉထိ ဝႃႈၼႆသမ်ႉ ပွင်ႇဝႃႈ ရုပ်ႈၼၢမ်ႇၶၼ်ႇထႃႇႁဝ်း ပွင်ႇဝႃႈ တူဝ်ႁဝ်း ၸႂ်ႁဝ်းၼႆႉ ၼေႃႈ မၼ်းမၼ်ႈၵိုမ်းဝႆႉၼၼ်ႉၼႃႇ။ တၢႆႁေၵေႃႈ ဝိၺၢၼ်ႇၶွၼ်ငဝ်းၼႆႉ ဢမ်ႇတၢႆၼႃႇ ၼႆႉပဵၼ်သတ်ႉသတတိတ်ႉထိ။ ဢုတ်ႉသေႇတတိတ်ႉထိ ၼၼ်ႉၼႆႉသမ်ႉ ပဵၼ်တၢင်းဢဝ်ပိူင်ၼိုင်ႈ ဝႃႇတပိူင်ၼိုင်ႈဝႃႈ ပေႃးတၢႆယဝ်ႉၵေႃႈ ဢမ်ႇမီးသင်ယဝ်ႉ ႁၢႆၼမ်ႉႁၢႆသၢႆးယဝ်ႉ ဢမ်ႇၵႂႃႇတင်ႈ ဢမ်ႇၵႂႃႇတေသင်ယဝ်ႉၼႆ။ ၼႆႉႁဝ်းတွင်းဝႆႉ ႁူဝ်တီႈၵႅပ်ႈမၼ်း ပဵၼ်ၸိူင်ႉၼႆ။ သၵ်ႉၵႃႇယတိတ်ႉထိၼႆႉ ပွင်ႇဝႃႈပဵၼ် ယိုၼ်ဝႃႈပဵၼ်ၵဝ် ၶွင်ၵဝ်ၼႆ မူတ်းမူတ်း ဢၼ်ၼႆႉပဵၼ်သၵ်ႉၵႃႇယတိတ်ႉထိ။ ဢုတ်ႉသေႇတတိတ်ႉထိၼႆႉ သမ်ႉယိုၼ်ဝႃႈ ဢမ်ႇမီးသင် ပေႃးတၢႆၵေႃႈတၢႆယဝ်ႉ ႁၢႆၵေႃႈႁၢႆယဝ်ႉ ယဝ်ႉၸၢတ်ႈၼႆႉၵေႃႈ ဢမ်ႇမီးသင် ဢမ်ႇပဵၼ်သင်ယဝ်ႉ ၶၢတ်ႇပုတ်းယဝ်ႉ ဢၼ်ၼႆႉပဵၼ် ဢုတ်ႉသေႇတတိတ်ႉထိ။ သတ်ႉသတတိတ်ႉထိၼၼ်ႉ သမ်ႉဝႃႈ သိုပ်ႇၵၼ်ၵႂႃႇ ၸၢတ်ႈၼႆႉ သိုပ်ႇၵႂႃႇၸၢတ်ႈၼႃႈ ဢၼ်ၼႆႉပဵၼ် သတ်ႉသတတိတ်ႉထိ။ လွင်ႈဢဝ်ၽိတ်းၼႆႉ ၼႂ်းႁူဝ်ႁုပ်ႈမၼ်းၼႆႉ ပဵၼ်သၢမ်ဢၼ်ၼႆႉဢႃႈ။ တိတ်ႉထိၶွင်ႉၶမ် ၸမ်ၼိၵ်ႈပၢၼ်ႇ ဢၼ်ၼၼ်ႉ ပိူင်လူင်မၼ်းတႄႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းဢဝ်ၽိတ်းဝႆႉ လၢတ်ႈတီႈတႅၵ်ႈမၼ်း ႁဝ်းတေၵိၼ်ၶဝ်ႈၼႆၵေႃႈ ဝၢၼ်ႇႁဝ်းၼၼ်ႉ မၼ်းမီးဢၢႆၶဵဝ် ဢၢႆမဵၼ် ဢၢႆတူႇ ဢၢႆမဵၼ်ဝႆႉႁေ ၼေႃႈ ႁဝ်းတေမႃးသႂ်ႇၵိၼ် ၶဝ်ႈႁုင်ၼမ်ႉၼူမ်းထေႃးပၢတ်ႈႁိုဝ် ၶဝ်ႈလီၽၵ်းဝၢၼ်ၼႆၵေႃႈ ၼေႃႈ ဝၢၼ်ႇႁဝ်းသမ်ႉၼုၵ်းဝႆႉ ဢၼ်ၶီႈႁိုဝ် ဢၼ်တူႇ ဢၼ်မဵၼ်ႁိုဝ်ၼႆၵေႃႈ ဢၼ်ႁဝ်းတေၵိၼ်ၼၼ်ႉၼႆႉ ႁဝ်းဢမ်ႇၵိၼ်လႆႈ၊ ၶဝ်ႈၽၵ်းႁဝ်း သႂ်ႇၼႂ်းဝၢၼ်ႇ ႁဝ်းဢမ်ႇၵိၼ်လႆႈ မိူၼ်ၼၼ်ၼေႃႈ။ ၵွပ်ႈၼႆလႄႈ လူဝ်ႇလႆႈလၢင်ႉပႅတ်ႈ ဝၢၼ်ႇၼႆႉ ႁႂ်ႈမၼ်းၵဵင်ႈၵဵင်ႈ ဢွၼ်တၢင်း ႁႂ်ႈႁဝ်းမႃးသႂ်ႇၵိၼ်သင်ၵေႃႈ မၼ်းၸင်ႇတေၵိၼ်မီးၼမ်ႉဝၢၼ်ဢရသႃႇမၼ်း ပဵၼ်ၸိူင်ႉၼႆၼေႃႈ။ မိူဝ်ႈၼႆႉၼႆႉ ႁဝ်းတေလၢတ်ႈၼႄလွင်ႈ သၵ်ႉၵႃႇယတိတ်ႉထိၼႆႉ ၵူၼ်းႁဝ်းၼႂ်းလေႃးၵၶူင်းၵၢင်ၼႆႉ ၼေႃႈ သတ်ႉတဝႃႇၼႂ်းလေႃးၵၶူင်းၵၢင်လူင်ၼႆႉ ၵွပ်ႈပိူဝ်ႈသင် သမ်ႉလႆႈတုၵ်ႉၶ ဝၢႆႈပၼ်ႇယူႇၼႂ်းသမ်ႇသရႃႇၼႆႉ။ ႁဝ်းဝၢႆႈပၼ်ႇၼႂ်းသမ်ႇသရႃႇၼႆႉၵေႃႈ ဢပႃႇယသၵၵေႇယသတိသႃႇ ဢပႄႇသီႇပိူင် ဢၼ်ႁွင်ႉဝႃႈ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၼႆႉ သၵ်ႉၵၵေႇယသတိသႃႇ ၼႆႉမၼ်းမိူၼ်ၼင်ႇႁိူၼ်းႁဝ်းဢႃႈ၊ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ဢပႄႇလူင်သီႇတီႈၼႆႉ ပဵၼ်ႁိူၼ်းၸဝ်ႈၵဝ်ႇ။ ႁဵတ်းသင်လႄႈဝႃႈပဵၼ်ႁိူၼ်းၸဝ်ႈၵဝ်ႇၼႆ ၵွပ်ႈပိူဝ်ႈႁဝ်းလႆႈယူႇသဝ်းထၢင်ႇႁိုင်ဢႃႈ၊ လႆႈယူႇသဝ်းထၢင်ႇႁိုင် ၼႂ်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၼၼ်ႉ ၼႆႉပဵၼ်ႁိူၼ်းႁဝ်းဢႃႈ။ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ဢပႄႇသီႇတီႈၼႆႉ သမ်ႉပဵၼ်တီႈဢၼ်သုၶ တီႈဢၼ်ၵတ်းယဵၼ်သိူဝ်းၸႂ်ႁႃႉၼႆ မၼ်းဢမ်ႇၸႂ်ႈ၊ မၼ်းပဵၼ်တီႈဢၼ်တုၵ်ႉယၢၵ်ႈၼေႃႈ၊ တုၵ်ႉယၢၵ်ႈၶၢၼ်ၸႂ်လူင်ၼၼ်ႉၼေႃႈ။ ငရၢႆးၼႆႉၵေႃႈ တၢင်းတုၵ်ႉၶငရၢႆး ဢမ်ႇမီးတီႈတႅၵ်ႈဢႃႈ။ တိရိတ်ႉသၢၼ်ႇၼႆႉၵေႃႈ တူၺ်းဢဝ်သတ်း တူဝ်ႁႅင်းယႂ်ႇပေႉၵိၼ်ႁႅင်းဢွၼ်ႇၼၼ်ႉၼေႃႈ၊ ၽႂ်ပေႉၽႂ်ၵေႃႈ ၽႂ်ၶူပ်းၵိၼ်ၽႂ်ၵေႃႈ တၢင်းလိပ်းတၢင်းလႅင်ၸိူဝ်းၼၼ်ႉၼႃႇ၊ တူၺ်းဢဝ်သိူဝ်ၶူပ်းၵိၼ်တိုင်ႈၵၢင်ၺီးၽၢၼ်း၊ သၢင်ႇသီႈလူင်ၶူပ်းၵိၼ်တိုင်ႈၵၢင်ၺီးၽၢၼ်းၸိူဝ်းၼႆႉၼေႃႈ၊ မႅဝ်းၶူပ်းၵိၼ်ၼူ မႃၶူပ်းၵိၼ်ပၢင်တၢႆးဢွၼ်ႇ သင်ဝႃႈၸိူဝ်းၼႆႉၼႆႉ မၼ်းဢမ်ႇမီးၸႂ်ဢီးလူၵၼ်ဢႃႈ။ တိုၼ်းဝႃႈ ဢၼ်ႁႅင်းယႂ်ႇပေႉၵိၼ်ႁႅင်းဢွၼ်ႇၼၼ်ႉ ပဵၼ်ၽုင်ၶူင်းတိရိတ်ႉသၢၼ်ႇ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ။ ပိတ်ႉတႃႇၵေႃႈ မိူၼ်ၼၼ်ၼႃႇ ဢိုပ်းဢိုပ်းယၢၵ်ႈယၢၵ်ႈ ဢမ်ႇမီးတၢင်းၵိၼ်တၢင်းယႅမ်ႉ ႁွၼ်ႉႁွၼ်ႉမႆႈမႆႈ ၶႂ်ႈၵိၼ်ၶႂ်ႈယၢၵ်ႈ ၶႂ်ႈယႅမ်ႉ ႁူဝ်သေသေ လႆႈၶၢမ်ႇ ၵူႈၸိူဝ်ႉၵူႈမဵဝ်း ၶၢမ်ႇတၢင်းတုၵ်ႉယၢၵ်ႈ ဢမ်ႇမီးတီႈတႅၵ်ႈမၼ်း တုၵ်ႉၶၼႆႉလႄႈ ထူမ်ႇႁူဝ်ယူႇၼၼ်ႉၼႃႇ။ ဢသုရၵႄႇၼႆႉၵေႃႈ မိူၼ်ၼၼ်ၼႃႇ ပဵၼ်ငရၢႆးလိပ်းပိူင်ၼိုင်ႈၵေႃႈ ၸင်ႇဝႃႈ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ဢပႄႇသီႇတီႈၼႆႉ ပဵၼ်ႁိူၼ်းႁဝ်းယူႇသဝ်းဢႃႈ။ သတ်ႉတဝႃႇယူႇသဝ်းၼႆႉ ပဵၼ်ႁိူၼ်း လႆႈယူႇ လႆႈပဵၼ်ၽဝၸိူဝ်းၼၼ်ႉ တင်းႁိုင်ၵႂႃႇ။ ယႃႇပေၵႂႃႇတူၺ်းၸိူင်ႉၽဝႁဝ်းလႃႈ၊ တူၺ်းဢဝ်ၽဝၼေႃႇလွင်းၽြႃးပဵၼ်ၸဝ်ႈ ဢၼ်မၼ်းၸဝ်ႈၶိုၼ်းႁေႃးမႃး ဢၼ်ၵႅၼ်ႇၸဝ်ႈႁေႃးမႃး ၼႂ်းၸႃႇတၵ 550 ၼၼ်ႉၵူၺ်းၵေႃႈ ၽဝဢၼ်ပဵၼ်သတ်းတိရိတ်ႉသၢၼ်ႇၼႆႉ ၼမ်ႁေပဵၼ်ၽဝၵူၼ်းဢႃႈ။ ၼႆႉပဵၼ်တူဝ်ၼေႃႇလွင်းၽြႃးၸဝ်ႈ ဢၼ်မီးပႃႇရမီႇၵွၼ်ႇ ယင်းလႆႈၵႂႃႇပဵၼ်ၽဝတိရိတ်ႉသၢၼ်ႇၼႆႉ။ ၵႂႃႇပဵၼ်တိရိတ်ႉသၢၼ်ႇၵေႃႈ လႆႈၺႃးပိူၼ်ႈၶႃႈႁႅမ်တၢႆဢႃႈ ၼေႃႈ၊ လႆႈၺႃးပိူၼ်ႈၶႃႈႁႅမ်တၢႆဢႃႈ။ ဢၼ်ပိူၼ်ႈၶႃႈႁႅမ်တၢႆၼႆႉ မီးယူႇ ပေႃးတူၺ်းၼၼ်ႉၼႃႇ မီးယူႇ 136 ၸၢတ်ႈယူႇ ၼေႃႈ၊ ဢၼ်ဝႃႈ 16 မိူင်းလူင် ဢၼ်ႁဝ်းဝႃႈၼၼ်ႉ ၼေႃႈ။ 16 မိူင်းလူင်ၼၼ်ႉ ၵဝ်ႈၸၢတ်ႈပဵၼ်ၵွၼ်ႇမႃး ၸိူဝ်းၼၼ်ႉ လႆႈပဵၼ်ၵွၼ်ႇမႃး ၵဝ်ႈၸၢတ်ႈ ၸိူဝ်းၼၼ်ႉ ပိူၼ်ႈႁႅမ်တၢႆ တၢႆၵႂႃႇႁင်းၵူၺ်းၼၼ်ႉ ပဵၼ်ႁဵတ်းၸိူဝ်းၼၼ်ႉတႄႉ လႆႈၺႃးပိူၼ်ႈၶႃႈ ပိူၼ်ႈၽၼ်း ပိူၼ်ႈႁႅမ် ပဵၼ်ၵူၼ်းၵေႃႈ ပိူၼ်ႈၽၼ်း ပိူၼ်ႈႁႅမ်တၢႆၵေႃႈမီး ပဵၼ်ယသေႉ ပိူၼ်ႈႁႅမ်တၢႆ ထိူဝ်တၢႆၵေႃႈမီး မၼ်းလႆႈတုၵ်ႉၶၸိူဝ်းၼၼ်ႉၼႃႇ။ ၵွပ်ႈသင်လႃႇ သမ်ႉလႆႈၺႃး ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇၼႆႉၼႆ ပေႃးတေမႃးထတ်းတူၺ်းၼႆ ႁဵတ်းသင်လႄႈ သမ်ႉလႆႈၵႂႃႇၸူမ်မူၵ်းယူႇၼႂ်း ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ၵွပ်ႈသင်လႃႇ ၵွပ်ႈၽႂ်လႃႇၼႆ ပေႃးတေမႃးထတ်းတူၺ်းၼႆ ဝႃႈတႃႉ မၢင်ၸိူဝ်း ၽႃႇသႃႇမၢင်ၸိူဝ်းၼႆႉ သမ်ႉတေဝႃႈ ၵွပ်ႈလိူဝ်ၵႂၢမ်းၽြႃးၶဝ် ဝႃႈၸိူင်ႉၼႆ။ တီႈတႄႉ လိူဝ်ၵႂၢမ်းၽြႃးၼၼ်ႉၼၼ်ႉ မၼ်းၸိုဝ်ႈဝႃႈ ၽြႃးၵေႃႈပၼ်တၢမ်ႇ တူဝ်ၸဝ်ႈၵဝ်ႇႁဵတ်းၼၼ်ႉၼႃႇ။ သတိၼႃႇ ၼီႈတီႈလေႃးၵေႃး တူဝ်ၸဝ်ႈၵဝ်ႇႁဵတ်းၽိတ်းလႄႈ မၼ်းပဵၼ်ဝူတ်ႈပဵၼ်ဝဵၼ်းပဵၼ်ၵၢမ်ႇႁေလႄႈ ႁဝ်းၶိုၼ်းလႆႈၶၢမ်ႇတၢမ်ႇဢၼ်ႁဝ်းႁဵတ်းၼၼ်ႉၵူၺ်း။ မၼ်းၸိုဝ်ႈဝႃႈ ၽြႃးမႃးပၼ်တၢမ်ႇႁဝ်း၊ ၽြႃးသူလႂ်ၵေႃႈ ဢမ်ႇၸၢင်ႈပၼ်တၢမ်ႇႁဝ်း၊ မုၼ်ၸဝ်ႈပႃးလႂ်ၵေႃႈ ဢမ်ႇၸၢင်ႈပၼ်တၢမ်ႇႁဝ်း၊ ႁဝ်းႁဵတ်းလႄႈ ႁဝ်းၶိုၼ်းၶၢမ်ႇၵူၺ်း။ ၵမ်ႇမသင်ႇၶႃႇရ သမႃႇတိတ်ႉထိ ၵမ်ႇမသင်ႇၶႃႇရ ၺၢၼ်ႇဢၼ်ဝႃႈၼၼ်ႉ ႁဝ်းတေလႆႈပွင်ႇၸႂ်ဝႆႉဢၼ်ၼႆႉဢႃႈ။ ၽြႃးပဵၼ်ၸဝ်ႈႁဝ်း ၸဝ်ႈၵေႃးတမၼႆႉ ဢၼ်လႆႈၵႂႃႇၶၢမ်ႇငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ လႆႈဝၢႆႇပၼ်ႇ သမ်ႇသရႃႇ ႁႂ်ႈတုၵ်ႉယၢၵ်ႈၶၢၼ်ၸႂ်ယူႇၸိူဝ်းၼႆႉ ပဵၼ်ၵွပ်ႈၽႂ်ၼႆ ပေႃးမႃးထတ်းတူၺ်းၼႆ ၽြႃးပဵၼ်ၸဝ်ႈဝႃႈတႄႉ ပုတ်ႉထ ၽြႃးပဵၼ်ၸဝ်ႈဝႃႈတႄႉ ၵွပ်ႈပိူဝ်ႈတိတ်ႉထိ ၶေႃႈလဵဝ်ၵူၺ်းၼႆ ႁုပ်ႈလႆႈမူတ်းဢႃႈ။ ၵွပ်ႈပိူဝ်ႈတိတ်ႉထိဝႃႈ ဢမ်ႇၵၼ်ၼႄၵေႃႉၼၼ်ႉ ဢမ်ႇၵၼ်ၼႄၵေႃႉၼၼ်ႉ ၽြႃးပဵၼ်ၸဝ်ႈဝႃႈလႄႈ ၵွပ်ႈပိူဝ်ႈတိတ်ႉထိ။ တိတ်ႉထိၼႆႉ သမ်ႉပဵၼ်မႃးတီႈလႂ်၊ ပဵၼ်မႃးတီႈၼႂ်းမၢၵ်ႇလမ်ႁူဝ်ၸႂ်ႁဝ်း။ ၵွပ်ႈပိူဝ်ႈၸႂ်ႁဝ်းၵႂႃႇယိုၼ်ႈၽိတ်းဢဝ်ၽိတ်းဝႆႉလႄႈ လုၵ်ႉတီႈလွင်ႈယိုၼ်ႈၽိတ်းဢဝ်ၽိတ်းၼႆႉႁေ ဢၼ်ႁဝ်းႁဵတ်းသၢင်ႈႁၢင်ႈပွင် ဢၼ်ႁဝ်းလၢတ်ႈၼၼ်ႉၵေႃႈ မၼ်းၵေႃႈၽိတ်းၵႂႃႇမူတ်းလႄႈ လုၵ်ႉတီႈတၢင်းၽိတ်းၼႆႉၵေႃႈ ပဵၼ်ၵၢမ်ႇၼၵ်းၵၢမ်ႇမဝ်ၵၢမ်ႇၼႃလူင်ၵႂႃႇႁေ ႁဝ်းၶိုၼ်းလႆႈၶၢမ်ႇၵၢမ်ႇဢၼ်ႁဝ်းႁဵတ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလႆႈတုၵ်ႉယၢၵ်ႈၶၢၼ်ၸႂ်ယူႇၼႆႉ ယႃႇပေၵႂႃႇၼႄပိူၼ်ႈ။ ၵွပ်ႈပိူဝ်ႈဝႃႈ တိတ်ႉထိ ဢၼ်ႁဝ်းဢဝ်ၽိတ်း ယုမ်ႇၽိတ်းဝႆႉ သၢင်ႈၸႂ်ၽိတ်းဝႆႉ သႂ်ႇၸႂ်ၽိတ်းဝႆႉၼႆႉ ၵွပ်ႈပိူဝ်ႈဢၼ်ၼႆႉလႄႈ ပေႃးႁဝ်းသႂ်ႇၸႂ်ၽိတ်းၵေႃႈ ဢၼ်ႁဝ်းလၢတ်ႈၵေႃႈၽိတ်းဢဝ် ဢၼ်ႁဝ်းႁဵတ်းၵေႃႈၽိတ်းဢဝ်။ ၵွပ်ႈၼႆလႄႈ တိတ်ႉထိၶွင်ႉၶမ် ဢမ်ႇၸမ်လႆႈ မၵ်ႉၽူဝ်ႇၼိပ်ႉပၢၼ်ႇၼႃႇ ပဵၼ်ဢၼ်ၼႆႉ။ မၢႆၼိုင်ႈၼႆႉ သၵ်ႉၵႃႇယတိတ်ႉထိဝႃႈ ပဵၼ်ၵႂၢမ်းပႃႇလိ သႁေ ၵႃႇယႁေ တိတ်ႉထိႁေ ဢၼ်ၼႆႉ ပေႃးမႃးၸၵ်းတူၺ်း ပုၵ်ႈမၼ်း တူဝ်မၼ်းၵေႃႈ ပဵၼ်ၸိူင်ႉၼႆၼေႃႈ။ ၵႃႇယ ဢၼ်ဝႃႈၼၼ်ႉ ပွင်ႇဝႃႈပဵၼ်တူဝ်ႁဝ်း ပွင်ႇဝႃႈပဵၼ်တူဝ်ၶၼ်ႇထႃႇၼႆႉ ႁွင်ႉဝႃႈၵႃႇယ။ သ ဢၼ်ဝႃႈၼၼ်ႉ ယိုၼ်ဝႃႈပဵၼ်ၶွင်ၵဝ်ၼႆႉ။ တိတ်ႉထိၼႆႉ ပွင်ႇဝႃႈဢဝ်ဝႆႉ ဢဝ်ဝႆႉဝႃႈ ၼေႃႈ တူဝ်ၼႆႉပဵၼ်ၶွင်ၵဝ်ၼႆႉ ဢၼ်ၼႆႉပဵၼ်သၵ်ႉၵႃႇယတိတ်ႉထိ ၼႆႉပဵၼ်တၢင်းၽိတ်းလူင်ဝႃႈ။ ၼႂ်းလေႃးၵ သွၼ်ၵၼ်မႃးၸိူင်ႉၼၼ်တႄႉၵေႃႈ ၸဵမ်မိူဝ်ႈႁဝ်းလဵၵ်ႉႁဝ်းလႅင် တင်းသမ်ႇသရႃႇယဝ်ႉ ဢူႈႁဝ်း မႄႈႁဝ်း ပီႈႁဝ်း ၸၢႆးႁဝ်း ပီႈၼၢင်းႁဝ်း သွၼ်ႁဝ်းမႃး ၸိူဝ်းၶဝ်မေႃလၢတ်ႈၵႂၢမ်းမၼ်း တင်းၶဝ်သွၼ်ႁဝ်းမႃး ၼႆႉပဵၼ်မႂ်းၼႃႇ ၼႆႉပဵၼ်ၵေႃႉႁူဝ်ၸၢႆးၸၢႆး ၼႆႉပဵၼ်တႃၼႃႇ ၼႆႉပဵၼ်ႁူမႂ်းၼႃႇ ၼႆႉပဵၼ်သူပ်းမႂ်းၼႃႇ ၼႆႉပဵၼ်လိၼ်ႉမႂ်းၼႃႇ ၼႆႉပဵၼ်ဢူႈမႂ်းၼႃႇ ၼႆႉပဵၼ်မႄႈမႂ်းၼႃႇ ၼႆႉ ဢၼ်ႁဝ်းၸိူဝ်းၼႆႉသွၼ်ၵၼ်ၼႆႉ ဢဝ်သၵ်ႉၵႃႇယတိတ်ႉထိသွၼ်ၵၼ်မႃးမူတ်းမူတ်းဢႃႈ။ ၼၼ်ႉတႄႉ မၼ်းပဵၼ်ယူႇၽၢႆႇသၽေႃးပိၺ်ႇၺႃႇ ႁႂ်ႈလႆႈလၢတ်ႈတေႃႇၵၼ်လႄႈ မၼ်းၸႂ်ႈဢႃႈ ႁင်းမၼ်းၼႃႇ။ ၵူၺ်းၵႃႈ ပေႃးဢဝ်သဵတ်ႈၸႃႇတြႃးဝႃႈၼႆတႄႉ ဢၼ်ၼၼ်ႉ မၼ်းပဵၼ်သၵ်ႉၵႃႇယတိတ်ႉထိဢႃႈ။ ႁဵတ်းသင်လႄႈ ဢၼ်ႁဝ်းတေလႆႈပွင်ႇၸႂ်ဝႃႈ သၵ်ႉၵႃႇယတိတ်ႉထိၼႆႉၼႆႉ ၼေႃႈ ႁဵတ်းသင်လႄႈ ႁဝ်းၸင်ႇတေလႆႈပွင်ႇၸႂ်လႃႇၼႆ ၵွပ်ႈပိူဝ်ႈဝႃႈ ႁဝ်းဢမ်ႇၶႂ်ႈၵႂႃႇၸွမ်းသဵၼ်ႈတၢင်းသမ်ႇသရႃႇ ဝၢႆႇပၼ်ႇၼၼ်ႉလႄႈ ႁဝ်းတေလၢႆႈတၢင်းႁူႉႁဝ်းၼႃႇ။ တၢင်းႁူႉမိူဝ်ႈၵဝ်ႇမိူဝ်ႈမိုၼ်းႁဝ်းတႄႉၵေႃႈဝႃႈပဵၼ် ၵဝ်ဢိူဝ်ႈ ၵေႃႉႁူဝ်ၵဝ်ဢိူဝ်ႈ တႃၵဝ်ဢိူဝ်ႈ ႁူၵဝ်ဢိူဝ်ႈ ၶူႈလင်ၵဝ်ဢိူဝ်ႈ သူပ်းၵဝ်ဢိူဝ်ႈ တူဝ်ၵဝ်ဢိူဝ်ႈ ၸႂ်ၵဝ်ဢိူဝ်ႈ ၶူဝ်းၵဝ်ဢိူဝ်ႈ လဵင်းၵဝ်ဢိူဝ်ႈ လုၵ်ႈလၢင်းၼၢင်းမေးၵဝ်ဢိူဝ်ႈ ဝၢၼ်ႈမိူင်းၵဝ်ဢိူဝ်ႈ တိူင်းၵႃးၵဝ်ဢိူဝ်ႈ ဢၼ်ၼႆႉပဵၼ်တၢင်းႁူႉၵဝ်ႇႁဝ်းလႄႈ ႁဝ်းၵေႃႈယူႇၼႂ်းသမ်ႇသရႃႇမႃးၼၼ်ႉ။ ၵူၺ်းၵႃႈ ၸိူင်ႉၼႆႁဝ်းယူႇမႃးၵေႃႈ ႁဝ်းၵေႃႈဝၢႆႇပၼ်ႇမႃးၼႆႉ တုၵ်ႉၶမႃးတင်းႁိုင်ယဝ်ႉ ဢွၵ်ႇမူၼ်ႉပူၼ်ႉလွတ်ႈလႆႈ ငရၢႆးတိသၼ်ႇပိတ်ႉတႃႇ ဢသူႇရၵႄႇ ပဵၼ်တီႈယူႇႁဝ်းမႃး တင်းႁိုင်တင်းႁီး မီးလွင်ႈတုၵ်ႉတေႃႇထိုင်ဝၼ်းမိူဝ်ႈၼႆႉၼႆႉ ပေႃးၶႂ်ႈႁၼ်လၢႆးဢွၵ်ႇမၼ်းၼႆၵေႃႈ ႁဝ်းတေလႆႈမီးလွင်ႈသႂ်ႇၸႂ်ဢၼ်မႂ်ႇၼၼ်ႉၼေႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈပဵၼ်ၽြႃးမႃး ၵႅၼ်ႇၸဝ်ႈဝႃႈ ၵွပ်ႈပိူဝ်ႈသၵ်ႉၵႃႇယတိတ်ႉထိ ၸိူဝ်းႁဝ်းလႆႈတုၵ်ႉယၢၵ်ႈၶၢၼ်ၸႂ်ၼႆႉ ၵွပ်ႈပိူဝ်ႈသၵ်ႉၵႃႇယတိတ်ႉထိ။ မိူဝ်ႈၼႆႉ ႁဝ်းလူဝ်ႇလႆႈမေႃပၢၵ်ႈပႅတ်ႈသၵ်ႉၵႃႇယတိတ်ႉထိၼႆႉ။ တႃႇတေမေႃပၢၵ်ႈပႅတ်ႈလႆႈ သၵ်ႉၵႃႇယတိတ်ႉထိၼႆႉၵေႃႈ တေလႆႈမီးၺၢၼ်ႇတၢင်းႁူႉ ၵႂၢင်ႈၵႂၢင်ႈၵူင်ၵူင် တေလႆႈမီးၺၢၼ်ႇတၢင်းႁူႉ ဢၼ်ႁဝ်းႁူႉဝႆႉၼၼ်ႉ၊ တေလႆႈမီးၺၢၼ်ႇၸၼ်ႉသုင် ဢၼ်ႁဝ်းႁူႉဝႆႉၼၼ်ႉ၊ တေလႆႈဢဝ်တႃၺၢၼ်ႇသေႁူႉ ဝႃႈၸိူင်ႉၼႆ။ တႃၼိူဝ်ႉၼႆႉ ႁူႉတူဝ်ၶၼ်ႇထႃႇႁဝ်းၼႆႉ ပဵၼ်မဵဝ်းၼိုင်ႈ၊ တႃၺၢၼ်ႇၼႆႉ တေႁူႉတူဝ်ၶၼ်ႇထႃႇႁဝ်းၼႆႉ ပဵၼ်မဵဝ်းၼိုင်ႈ။ ပေႃးဢဝ်တႃၼိူဝ်ႉတူၺ်းလႆႈၵေႃႈ တူဝ်ႁဝ်းတေႁၼ်ၼႂ်းႁၢင်ႈၽၢင် တေႁၼ်ၼႂ်းၽူင်း တေႁၼ်ၼႂ်းမၢၼ်ႇၸမ်ႈ ၼေႃႈ၊ ႁဝ်းတေတူၺ်းတူဝ်ပိူၼ်ႈ ႁဝ်းတေႁၼ်တူဝ်ၼိူဝ်ႉၼႆၵူၺ်းၼႃႇ။ ၵူၺ်းၵႃႈ ဢၼ်ပဵၼ်တူဝ်သၽေႃးတြႃးၼၼ်ႉ တေလႆႈဢဝ်ၺၢၼ်ႇႁၼ်။ တႃႇတေႁူႉၸၵ်းလႆႈ သၵ်ႉၵႃႇယတိတ်ႉထိၼႆၼၼ်ႉ တေလႆႈပၢၵ်ႈပႅတ်ႈၼၼ်ႉ တေလႆႈဢဝ်ၺၢၼ်ႇႁၼ်တူဝ်သၽေႃးတြႃး။ ဢၼ်ႁဝ်းႁၼ်မႃးသေႇသေႇၼၼ်ႉလႄႈ သၵ်ႉၵႃႇယတိတ်ႉထိ ႁဝ်းႁၼ်မႃးလႄႈ ႁဝ်းၵေႃႈဢဝ်တႃၼိူဝ်ႉႁေလႄႈ ႁၼ်တူဝ်တူင်ႉတူဝ်ၼိုင် တူဝ်ဢၼ်မီးၼမ်ႉၼၵ်းလူင်ၼႆၵူၺ်းၼႃႇ။ ႁဝ်းပႆႇလႆႈဢဝ်တႃၺၢၼ်ႇႁၼ်တူၺ်းၵႂႃႇ။ ႁဝ်းမႃးႁဵတ်းၵၢၼ်တြႃးၼႆႉ လူဝ်ႇလႆႈမီးတႃၺၢၼ်ႇ။ ပေႃးဢဝ်တႃၺၢၼ်ႇႁၼ်ၼႆ မၼ်းၸင်ႇတေႁၼ်ဢၼ်မၢၼ်ႇမၼ်း။ ပေႃးတေဢဝ်ၵၢပ်ႈပၢၼ် ၶိုတ်းၵၢပ်ႈၶိုတ်းပၢၼ်ႁေ မႃးတႅၵ်ႈၼႄၵၼ် မိူၼ်ၸိူင်ႉ လုၵ်ႈႁဵၼ်းၶဝ် ၵူၼ်းၶိုတ်းၵၢပ်ႈၶိုတ်းၸၼ်ႉၶဝ် လႆႈသွၼ်ၽၢႆႇၾီႇသိၵ်ႉ ပၢႆးႁၢင်ႈၼႆႉ ၼႃႇ ၶႂ်ႈလႆႈသွၼ်ၽၢႆႇပၢႆးသၢႆႊယႅၼ်ႇတိၵ်ႉပၢၼ်ႇၸိူဝ်းၼႆႉၼႆႉ မိူဝ်ႈ 1940 ပၢႆ 50 ၼၼ်ႉၼႆႉ ၽူႈဝူၼ်ႉလႆႈၵေႃႉၼိုင်ႈ ၽူႈမီးပၢႆးဝူၼ်ႉၵေႃႉၼိုင်ႈ ႁွင်ႉဝႃႈ ၼိဝ်ႇတၼ်ႇၼႆႉ မၼ်းဝူၼ်ႉမႃးဝႃႈၸိူင်ႉႁိုဝ် မၼ်းဝႃႈ ၶူဝ်းၶွင်ၼႆႉ ၼေႃႈ ဢၼ်ၵိုတ်းဝႆႉၼႆႉ ႁိုင် ဢၼ်တူင်ႉၼိုင်ၼႆႉ မၼ်းဢေႇ ဝႃႈၸိူင်ႉၼႆ။ တီႈတႅၵ်ႈမၼ်း မိူၼ်ၸိူင်ႉဝႃႈ မၢၵ်ႇၼင်လႄႈ မၢၵ်ႇပိတ်ႉၼင်ၼႆႉ မၢၵ်ႇပေႃႇလုင်းၼႆႉ ႁဝ်းတမ်းဝႆႉၸိူင်ႉၼႆ မၼ်းၵိုတ်းဝႆႉၸိူင်ႉၼႆၵူၺ်း။ ပေႃးဢဝ်တိၼ်ထိပ်ႇတိၼ်ပိတ်ႉၵႂႃႇၼႆၵေႃႈ ၸူဝ်ႈၵႃႈႁႅင်းတိၼ်တိုၵ်ႉမီးၼၼ်ႉၼႆ ႁဝ်းထိပ်ႇသႂ်ႇပေႃႇလုင်းၼႆ ပေႃႇလုင်းၼႆႉ မၼ်းတေၵိင်ႇလူင်းၵႂႃႇ။ ပေႃးယဝ်ႉၵေႃႈ မၼ်းၵေႃႈၵိုတ်းဝႆႉၵူၺ်း။ ၼိဝ်ႇတၼ်ႇၼႆႉ မၼ်းဝႃႈ ၼႂ်းလေႃးၵၼႆႉ ဢၼ်ၵိုတ်းဝႆႉၼႆႉ ၵိုတ်းဝႆႉႁိုင် ဢၼ်တူင်ႉၼိုင်ၼႆႉ မၼ်းပဵၼ်ၸူဝ်ႈပဵၼ်ၶၢဝ်းၵူၺ်း ဝႃႈၸိူင်ႉၼႆ။ မၢၵ်ႇႁိၼ်လုၵ်ႈၼိုင်ႈ ႁဝ်းၵႂႃႇၵဵပ်းႁေ ၼေႃႈ ႁဝ်းသိုင်ႇလူင်းၵႂႃႇ မိူဝ်ႈႁႅင်းမိုဝ်းႁဝ်းတိုၵ်ႉမီးၼၼ်ႉၵူၺ်း မၢၵ်ႇႁိၼ်ၼႆႉ တေပိဝ်လူင်း ဝူင်ႈလူင်းၵႂႃႇ။ ပေႃးႁႅင်းမိုဝ်းႁဝ်းမူတ်းယဝ်ႉ မၢၵ်ႇႁိၼ်ၼႆႉ ၵႂႃႇတူၵ်းပလုၵ်ႉၼႆၵေႃႈ ၵႂႃႇၵိုတ်းဝႆႉႁိုင်ႁိုင်ၼႆ။ ဢၼ်ၼႆႉပဵၼ်ပၢႆးဝူၼ်ႉ ၼိဝ်ႇတၼ်ႇၼႆႉ မၼ်းဝႃႈၸိူင်ႉၼႆ ပိူၼ်ႈဢွၼ်ၵၼ်ႁပ်ႉၶၢမ်ႇမႃး တင်းႁိုင်တင်းႁီး။ ၵူၺ်းၵႃႈ ဝၢႆးၼၼ်ႉ မွၵ်ႈထႅင်ႈ 40 ပီ 50 ပီၼႆႉ ၵေႃႉဢၼ်ဝူၼ်ႉလႆႈသေမၼ်း ၺၢၼ်ႇၵႂၢင်ႈသေမၼ်းၼႃႇ ဢၢႆႇသတၢႆႇၼႆႉ သမ်ႉပေႃႇမႃး။ ဢၢႆႇသတၢႆႇၼႆႉ ပေႃႇမႃး မၼ်းသမ်ႉမႃးဝူၼ်ႉၸိူင်ႉႁိုဝ်၊ တၢင်းဝူၼ်ႉမၼ်းၼႆႉသမ်ႉ မၼ်းဝူၼ်ႉဢဝ်ၼိူဝ်လိၼ်ၼႆႉၵူၺ်း၊ မၼ်းသမ်ႉဝူၼ်ႉပူၼ်ႉလိၼ်ၵႂႃႇ။ မၼ်းဢဝ်ၼိူဝ်လိၼ်ၵမ်ႇၽႃႇၼႆႉဝႃႈၵူၺ်း ဢၢႆႇသတၢႆႇဝူၼ်ႉၼႆႉ။ ဢၢႆႇသတၢႆႇၼႆႉ သမ်ႉဝူၼ်ႉဢဝ်သၸ်ႉၸဝလႃႇလူင် ဢႃႇၵႃႇၵၢင်ႁၢဝ်လူင်ၼႆႉ မၼ်းဝူၼ်ႉထိုင်တၢၼ်ႇၼႆႉ။ ဢၢႆႇသတၢႆႇၼႆႉ မၼ်းႁၼ်ထိုင်ဝႃႈၸိူင်ႉႁိုဝ်၊ ဢေႃႈ လူၵ်ႈလူင်ၵမ်ႇၽႃႇလူင်ႁဝ်းၼႆႉ မၼ်းပၼ်ႇဝႆႉ မၼ်းၼိုင်ဝႆႉ မၼ်းဝုၼ်ဝႆႉ မၼ်းပၼ်ႇဝႆႉ မၼ်းပၼ်ႇလႅတ်ႇဝႆႉ ၼေႃႈ။ တူဝ်လုၵ်ႈၵမ်ႇၽႃႇလူင်ႁဝ်းၼႆႉၵေႃႈ မၼ်းပၼ်ႇၼႆႉ ၼိုင်ႈႁွပ်ႈ ၼိုင်ႈႁွပ်ႈၼႆႉ 365 ဝၼ်းပၢႆ ဢိတ်းၼိုင်ႈၼႆႉ ပဵၼ်မႃးၼိုင်ႈႁွပ်ႈယဝ်ႉ။ ပဵၼ်မႃးၼိုင်ႈပီယဝ်ႉ။ ၵမ်ႇၽႃႇ လုၵ်ႈၵမ်ႇၽႃႇၼႆႉၵေႃႈ 24 ၸူဝ်ႈမူင်းဢႃႈ မၼ်းပၼ်ႇယူႇၼိုင်ႈႁွပ်ႈ ၼိုင်ႈႁွပ်ႈၼႆ။ ဢၢႆႇသတၢႆႇမၼ်းမႃးဝူၼ်ႉဝႃႈ ဢေႃႈ ပိူၼ်ႈၼႆႉ ၼႂ်းလေႃးၵလူင်ၼႆႉ ဢၼိမ်ၼႆႉ ဢမ်ႇမီးသင်လူင်ႁွႆးၼႆ။ ဢၼ်ၼိဝ်ႇထၼ်ႇဝႃႈဝႆႉၼၼ်ႉၼႆႉ ၽိတ်းဢိူဝ်ႈ မၼ်းဝႃႈၸိူင်ႉၼႆဢႃႈ။ ဢၼ်ၼိဝ်ႇထၼ်ႇဝႃႈၼၼ်ႉ ၽိတ်းဢိူဝ်ႈ။ ဢၼ်တူင်ႉၼိုင်ၼႆႉ မၼ်းတိုၼ်းမီးယူႇသေႇသေႇ၊ ဢၼ်ၼိမ်ဝႆႉၼၼ်ႉ ဢမ်ႇမီးၼႆ ဢၢႆႇသတၢႆႇဝႃႈၸိူင်ႉၼႆ။ ပွင်ႇဝႃႈ မၼ်းမီးဢၼ်လႅၵ်ႈလၢႆႈသေႇသေႇယဝ်ႉၼႆ ဢၢႆႇသတၢႆႇမၼ်းဢွၵ်ႇပၢႆးဝူၼ်ႉၸိူင်ႉၼႆဢိူဝ်ႈ။ ပေႃးတေမႃးတူၺ်းပၢႆးဝူၼ်ႉသွင်ဢၼ်ၼႆႉ ၼိဝ်ႇထၼ်ႇၼႆႉ မၼ်းတူၺ်းဢဝ်ၼိူဝ်ၵမ်ႇၽႃႇႁေ မၼ်းဝႃႈ ဢၼ်ၵိုတ်းဝႆႉ ၼေႃႈ ဢၼ်ယူႇသေႇဝႆႉၼႆႉ မီးႁိုင် ဢၼ်ၼိုင်ၼႆႉ မီးဢေႇ ဝႃႈၸိူင်ႉၼႆ။ ၵူၺ်းၵႃႈ ပေႃးဢဝ်ပၢႆးဝူၼ်ႉဢၢႆႇသတၢႆႇ ဢဝ်တၢင်းႁၼ်ၵႂၢင်ႈ သၸ်ႉၸဝလႃႇ ႁၼ်တႄႉ ဢၢႆႇသတၢႆႇၼႆႉဝႃႈ ၵွပ်ႈပိူဝ်ႈၵမ်ႇၽႃႇၼႆႉၵေႃႈ မၼ်းပၼ်ႇဝႆႉႁင်းမၼ်း မၼ်းသမ်ႉလဵပ်ႈလႅတ်ႇဝႆႉသေလႄႈ ဢၼ်တူင်ႉၼိုင်ၼႆႉ ပဵၼ်ယူႇသေႇသေႇ ဢၼ်ၵိုတ်းၼႆႉ ဢမ်ႇမီး ဝႃႈၸိူင်ႉၼႆၼႆ။ ပေႃးမႃးဝူၼ်ႉတူၺ်း ပၢႆးဝူၼ်ႉသွင်ဢၼ်ၼႆႉၼႆ ဢၼ်လႂ်ၵႂၢင်ႈလႃႇ ပေႃးၼႆၸိုင် ဢၼ်ပၢႆးဝူၼ်ႉဢၢႆႇသတၢႆႇၼႆႉ မၼ်းၵႂၢင်ႈၶႂၢင်လိူဝ်။ ၸင်ႇဝႃႈ ဢၼ်ၸိူဝ်းသူၵေႃႈ ႁဝ်းဝႃႈ ႁဝ်းလႆႈႁူႉမႃးဝႃႈ ပဵၼ်တူဝ်ၵဝ် တိၼ်ၵဝ် မိုဝ်းၵဝ် ၶေႃးၵဝ် ၶွင်ၵဝ်ၼႆ ၼႆႉမၼ်းပဵၼ်ပၢႆးဝူၼ်ႉ ဢၼ်ႁၼ်ၵႅပ်ႈ မိူၼ်ၸိူင်ႉပၢႆးဝူၼ်ႉၼိဝ်ႇတၼ်ႇၼၼ်ႉၵူၺ်း။ ပၢႆးဝူၼ်ႉဢၢႆႇသတၢႆႇၼၼ်ႉတႄႉ မၼ်းႁၼ်ၵႂၢင်ႈၼၼ်ႉၼေႃႈ။ ၸင်ႇဝႃႈ ဢၼ်ၽြႃးပဵၼ်ၸဝ်ႈ ပဵၼ်ၽြႃးမႃးၼႆႉၼႆႉ ၺၢၼ်ႇၽြႃးပဵၼ်ၸဝ်ႈ ပဵၼ်ၺၢၼ်ႇသပ်ႉပိၺ်ႇၺုလႄႈ မၼ်းႁၼ်ၵႂၢင်ႈၼေႃႈ။ မၼ်းႁၼ်ၵႂၢင်ႈ ႁၼ်ၵႂၢင်ႈႁေလႄႈ လွင်ႈဝႃႈတူဝ်ႁဝ်းၼႆႉ မၼ်းၵိုမ်းၼႆ ၽြႃးပဵၼ်ၸဝ်ႈ မၼ်းၸိုဝ်ႈတူဝ်ႁဝ်း မၼ်းၸိုဝ်ႈၶွင်ႁဝ်းၼႆ ၽြႃးပဵၼ်ၸဝ်ႈ ပုတ်ႉထၸဝ်ႈ ၸင်ႇဝႃႈမႃးသပ်းလႅင်းၼႄပၼ်ႁဝ်းၼႆ ႁႂ်ႈႁဝ်း ပၢၵ်ႈပႅတ်ႈလႆႈ တၢင်းႁူႉၵဝ်ႇႁဝ်း တိတ်ႉထိၵဝ်ႇႁဝ်းၼၼ်ႉ ဢၼ်ႁဝ်းဢဝ်ဝႆႉဢၼ်ၵဝ်ႇ ယိုၼ်ႈဝႆႉဢၼ်ၵဝ်ႇၼၼ်ႉ ႁႂ်ႈႁဝ်းပၢၵ်ႈပႅတ်ႈလႆႈ။ ၽွင်းမိူဝ်ႈႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇဢဝ်ပၢႆးဝူၼ်ႉမႂ်ႇၼႆႉ သႂ်ႇၸႂ်ႁဝ်း။ ပေႃးၼၼ် ဢၼ်ဢူႈမႄႈၶဝ် သွၼ်ႁဝ်းမႃးဝႃႈ တူဝ်ၵဝ် တိၼ်ၵဝ် မိုဝ်းၵဝ် ၼႆ ၸိူဝ်းၼႆႉ မႅၼ်ႈႁႃႉၼႆ ပေႃးဢဝ်ပၢႆးဝူၼ်ႉၼိဝ်ႇတၼ်ႇဝႃႈတႄႉၵေႃႈ မႅၼ်ႈဢေႃႈ၊ ပေႃးဢဝ်သၽေႃးပိၺ်ႇၺၢတ်ႈဝႃႈတႄႉ မႅၼ်ႈဢေႃႈ။ ၵူၺ်းၵႃႈ ဢၼ်ၽြႃးပဵၼ်ၸဝ်ႈ တေမႃးသွၼ်ပၼ်ႁဝ်းၼႆႉ မၼ်းပဵၼ်ပၢႆးဝူၼ်ႉ ဢၼ်ဢဝ်တႃၺၢၼ်ႇႁေ တူၺ်းၶိုၼ်းတူဝ်ႁဝ်း ႁႂ်ႈပေႃးပွင်ႇၸႂ်ဝႃႈ မၼ်းၸိုဝ်ႈတူဝ်ႁဝ်းတႄႉတႄႉၼႃႇၼႆ ႁႂ်ႈပွင်ႇၸႂ်ဢၼ်ၼႆႉဢေႃႈ။ ၸင်ႇဝႃႈ ၵွၵ်းပႅတ်ႈတိတ်ႉထိၼႆၼၼ်ႉ မၼ်းလမ်ႇလွင်ႈ။ ပေႃးဢမ်ႇမေႃၵွၵ်းပႅတ်ႈတိတ်ႉထိၼႆ ႁဝ်းယေႃးၵီႇၶဝ် မႃးၼင်ႈၵၢၼ်တြႃးၵေႃႈ ယေႃး ပေႃးၸဵပ်းမႃးၼႆၵေႃႈ တေဝႃႈ ဢလူဝ်း တိၼ်ၵဝ်ၸဵပ်းဢေႃႈၼႆ။ ဢၼ်ၼႆႉ ၵဝ်ၼႆႉ ဢၼ်ပဵၼ်သၵ်ႉၵႃႇယတိတ်ႉထိၼႆႉ ၶဝ်ႈမႃးၼႆၵေႃႈ တိတ်ႉထိၶွင်ႇၶမ် ဢမ်ႇၸမ်ၼိပ်ႉပၢၼ်ႇလႆႈ ပဵၼ်ၵွပ်ႈဢၼ်ၼႆႉ လူဝ်ႇလႆႈ ႁွၵ်ႇလႅမ်တႅင်း ႁွၵ်ႇလႅမ်တႅင်းဢူၵ်း ၾႆးတူၵ်းမႆႈႁူဝ် လီၵူဝ်တိတ်ႉထိသေပိူၼ်ႈ ဢၼ်ၼၼ်ႉ လူဝ်ႇလႆႈပၵ်းပႅတ်ႈတိတ်ႉထိၼႆႉ ဢၼ်တၢင်ႇ ပေႃးတိတ်ႉထိၼႆႉ ဢမ်ႇပၵ်းပႅတ်ႈလႆႈ တိုၵ်ႉဢဝ်ၵဝ်မႃး ၶမ်ဝႆႉယူႇၼႆတႄႉၵေႃႈ ႁဝ်းတေဢမ်ႇၸၢင်ႈလႆႈတြႃး။ ဝိပသ်သၼႃႇၺၢၼ်ႇၼႆႉၵေႃႈ တေပဵၼ်ယူႇ ၵူၺ်းၵႃႈ မၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ မၼ်းဢမ်ႇတူၵ်းလႆႈ။ ၵွပ်ႈၼၼ် လူဝ်ႇလႆႈပၵ်းပႅတ်ႈတိတ်ႉထိ။ ပေႃးၼႆလႄႈ ႁဝ်းဝႃႈ ၽြႃးပဵၼ်ၸဝ်ႈႁေႃးဝႃႈ ၶၼ်ႇထႃႇၼႆႉ မီးႁႃႈပိူင်ႁႃႈပႃး၊ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈမႃးၸႅၵ်ႇၼႄႁဝ်း။ ပေႃးၽြႃးပဵၼ်ၸဝ်ႈဢမ်ႇၸႅၵ်ႇၼႄတႄႉ ႁဝ်းသမ်ႉတေႁၼ်ဝႃႈ ၶၼ်ႇထႃႇၼႆႉ ႁဝ်းတေဝႃႈႁင် ႁဝ်းဝႃႈပဵၼ်ၵဝ်ၼႆတိၵ်းတိၵ်းဢႃႈ။ တင်းသမ်ႇသရႃႇႁဝ်း ဢွၼ်ၵၼ်ဝႃႈမႃးပဵၼ်ၵဝ်။ ၵူၼ်းၵူႈၶိူဝ်းၶိူဝ်း ၵူၼ်းၵူႈမိူင်းမိူင်း ဝႃႈပဵၼ်ၵဝ်ၼႆ မူတ်းမူတ်းဢႃႈ။ ဢၼ်ၼႆႉပဵၼ်တၢင်းႁူႉၵဝ်ႇၵႄႇႁဝ်းၼၼ်ႉၼႃႇ။ ဝႃႇတႁဝ်း ၵဝ်ႇၵႄႇႁဝ်း တၢင်းႁူႉၵိုၵ်းၵမ်ႇၽႃႇ တၢင်းႁူႉၵိုၵ်းသမ်ႇသရႃႇၼၼ်ႉ ဝႃႈပဵၼ်ၵဝ်ၼၼ်ႉၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ မႃးၽိုၼ်ႉတၢင်းႁူႉၼႆႉ မႃးဝိၼ်ႇဝၢႆႇ လႅၵ်ႈလၢႆႈတၢင်းႁူႉ ႁႂ်ႈႁဝ်းႁၼ်လိုၵ်ႉသေၼၼ်ႉၼႆႉ။ ဢၼ်ႁဝ်းဝႃႈပဵၼ်တူဝ်ၵဝ်ၼႆႉ မၼ်းၸိုဝ်ႈဝႃႈ မၼ်းပဵၼ်ၶၼ်ႇထႃႇႁႃႈပႃး ပဵၼ်ၶၼ်ႇထႃႇႁႃႈဢူႈ ႁႃႈႁူဝ် ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ၼႆ ၽြႃးပဵၼ်ၸဝ်ႈမႃးၸႅၵ်ႇၼႄႁဝ်း ႁႂ်ႈႁဝ်းႁူႉဢၼ်မၢၼ်ႇၼၼ်ႉဢေႃႈ။ ယႃႇပေႁႂ်ႈလႆႈမီးၸႂ်ၸပ်းတိတ်းဢႃႈ ယႃႇပေႁႂ်ႈလႆႈမီးၸႂ်ၸပ်းပႅၼ်ႇ ႁႅၼ်းႁွႆႈယူႇတီႈၼိူဝ်ၶၼ်ႇထႃႇၼႆႉၼႆႉ။ ၵွပ်ႈပိူဝ်ႈမီးၸႂ်ၸပ်းပႅၼ်ႇ ႁႅၼ်းႁွႆႈတီႈၼိူဝ်ၶၼ်ႇထႃႇၼႆႉလႄႈ လွင်ႈတုၵ်ႉလွင်ႈသုၵ်ႉၼၼ်ႉ ၵမ်ႈၼမ်တႄႉ ပဵၼ်မႃးလွင်ႈတုၵ်ႉၶ။ ၵမ်ႈၼမ်ၼႆႉ ပဵၼ်ၵွပ်ႈပိူဝ်ႈ ႁဝ်းမီးၸႂ်ၸပ်းပႅၼ်ႇႁႅၼ်းႁွႆႈ တီႈၼိူဝ်ၶၼ်ႇထႃႇ ႁဝ်းၸပ်းပႅၼ်ႇၽိတ်းဝႆႉၼၼ်ႉ ႁဝ်းဢမ်ႇမေႃသႂ်ႇၸႂ်မၢၼ်ႇမႅၼ်ႈၼႃႇ။ ၼင်ႇႁိုဝ်တေပၢၵ်ႈပႅတ်ႈလႆႈ တၢင်းႁူႉၵဝ်ႇႁဝ်းၼၼ်ႉၼႆႉ ၽြႃးပဵၼ်ၸဝ်ႈမႃးၸႅၵ်ႇၼႄဝႃႈ မၼ်းပဵၼ်ရူႇပၶၼ်ႇထႃႇ ၼႆႉ ၶၼ်ႇထႃႇႁႃႈႁူဝ် ၼၼ်ႉၵေႃႈ ယုၵ်ႉၼၢမ်ႇသွင်ပႃး ပဵၼ်ဢၼ်လဵဝ်ၵၼ်ၼေႃႈ။ ၼႂ်းၵႃႈၶၼ်ႇထႃႇႁႃႈႁူဝ်ၼၼ်ႉၼႆႉ မၢႆၼိုင်ႈ ရူႇပၶၼ်ႇထႃႇၼႆႉ ပွင်ႇဝႃႈပဵၼ်ႁၢင်ႈ ၼေႃႈ ပဵၼ်ႁၢင်ႈၶၼ်ႇထႃႇႁဝ်းၼႆႉ ပွင်ႇဝႃႈပဵၼ်ႁၢင်ႈတူဝ်ႁဝ်းၼႆႉ ႁၢင်ႈၶွၼ်ႈၵၼ်တီႈတူဝ်ႁဝ်းၼႆႉ ႁွင်ႉဝႃႈ ရူႇပၶၼ်ႇထႃႇ။ ရူႇပၶၼ်ႇထႃႇၼႆႉ ပေႃးဢဝ်တႃတူၺ်းၼႆႉ ႁဝ်းတေႁၼ်ဝႃႈပဵၼ်တူဝ်လူင် တင်ႈၼင်ႈတင်ႈတုၵ်ႉသုၵ်းၼႆႉ ႁဝ်းတေဝႃႈပဵၼ်ရူႇပၶၼ်ႇထႃႇ။ ၵူၺ်းၵႃႈ မၼ်းၸႂ်ႈ ပေႃးဢဝ်တႃၺၢၼ်ႇတူၺ်းၼႆႉ ဢၼ်ႁၼ်ၼင်ႈတင်ႈတုၵ်ႉသုၵ်းၼႆႉ မၼ်းပဵၼ်ရူႇပႃႇယုင်ႇၼၼ်ႉၼႃႇ မၼ်းပဵၼ်ႁၢင်ႈၽၢင်ၵူၺ်း။ ဢၼ်တေလႆႈဢဝ်တႃၺၢၼ်ႇၼႆႉ တေလႆႈႁၼ်သၽေႃး ရူႇပၶၼ်ႇထႃႇၼႆႉ။ ရူႇပၶၼ်ႇထႃႇၼႆႉ ၼႆႉႁွင်ႉဝႃႈ တူဝ်ၼႆႉ သၽေႃးမၼ်း သမ်ႉပဵၼ်ၸိူင်ႉႁိုဝ်လႃႇ။ ရုပ္ပတ္တိတိ ရူပံ။ ၵွပ်ႈပိူဝ်ႈမၼ်းမေႃ လူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈဢမ်ႇတဵင်ႈ ၵွႆႁၢႆလႅဝ်သဵင်ႈ ပဵၼ်ပဵၼ်လူႉလူႉလႄႈ ႁွင်ႉဝႃႈ ရူႇပၼႆ။ ဢၼ်ၼႆႉ တေလႆႈဢဝ်တႃၺၢၼ်ႇသေႁူႉ။ ပေႃးဢဝ်တႃၼိူဝ်ႉတူၺ်းတႄႉ မၼ်းႁၼ် မၼ်းတေဝႃႈပဵၼ်တူဝ်ၵဝ် ၼေႃႈ ၸဵမ်မိူဝ်ႈလႂ်မိူဝ်ႈလီၵေႃႈဝႃႈ ပဵၼ်တူဝ်ၵဝ် မၼ်းၵိုမ်းဝႆႉ ဢသၢၵ်ႈၵဝ် ယိုၼ်းယၢဝ်းမႃး 20 30 40 50 60 ပီယဝ်ႉ ၼႆ ႁဝ်းတေဝႃႈပဵၼ် ၼၼ်ႉၼႆႉပဵၼ် သၵ်ႉၵႃႇယတိတ်ႉထိ ဢတ်ႉတတိတ်ႉထိ လူင်းဝႆႉ။ ၵူၺ်းၵႃႈ ပေႃးဢဝ်သၽေႃးတြႃးၺၢၼ်ႇႁေတူၺ်းတႄႉ မၼ်းမၼ်ႈၵိုမ်းဢဝ်။ ရူႇပၶၼ်ႇထႃႇ ႁွင်ႉဝႃႈ တူဝ်ၶၼ်ႇထႃႇႁဝ်းၼႆႉ ရုပ္ပတိၼႆႉ မၼ်းလူႉလႅဝ်လႅၵ်ႈလၢႆႈဝႆႉယူႇၵူႈၶၢဝ်း။ ရူႇပၼႆႉၼၼ်ႉ မၼ်းမီးလၵ်ႉၶၼႃႇမၼ်းၼႃႇ ၼေႃႈ။ ရူႇပၶၼ်ႇထႃႇၼႆႉၵေႃႈ မၼ်းၵေႃႈပဵၼ် ထၢတ်ႈသီႇပႃးၼၼ်ႉၼႃႇ၊ ထၢတ်ႈလိၼ် ၼမ်ႉ ၾႆး လူမ်း ၼေႃႈ၊ ပထဝီ ဢႃႇပေႃး တေႇၸေႃး ဝႃႇယေႃးၼႆႉ ပဵၼ်ထၢတ်ႈဢၼ်ၼႆႉ။ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈမႃးၸႅၵ်ႇၼႄဝႃႈ ထၢတ်ႈလိၼ် ၼမ်ႉ ၾႆး လူမ်းၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း ႁဝ်းဢမ်ႇၵွၼ်းထိင်းလႆႈ၊ မၼ်းဢမ်ႇၸႂ်ႈၶွင်ၵူဝ်ပႆႇႁဝ်းၼၼ်ႉၼႃႇ၊ မၼ်းဢမ်ႇၸႂ်ႈၶွင်ၶိၼ်ႈၶိၼ်ႈႁဝ်းၼၼ်ႉ ၼေႃႈ။ ပေႃးၼႆ ထၢတ်ႈပထဝီ ထၢတ်ႈလိၼ်ၼႆၵေႃႈ ႁဝ်းမႃးယိပ်းတူၺ်းတူဝ်ႁဝ်းလႄႈ ႁဝ်းယိပ်းတူၺ်းၼႃႈၽၢၵ်ႇႁဝ်းၼႆၵေႃႈ မၼ်းၵႅၼ်ႇဝႆႉ။ ဢၼ်ထၢတ်ႈၵႅၼ်ႇၼႆႉ မၼ်းပဵၼ်ထၢတ်ႈလိၼ်။ ႁဝ်းယိပ်းတူၺ်းၸွမ်းၵႅမ်ႈႁဝ်းၼႆၵေႃႈ သမ်ႉဢူၼ်ႈဝႆႉ။ ဢေႃႈ ဢၼ်ဢူၼ်ႈၼႆႉ မၼ်းပဵၼ်ထၢတ်ႈသၽေႃး ပဵၼ်ထၢတ်ႈလိၼ်ၼႆ။ ဢၼ်ၵႅၼ်ႇၼႆႉ ဢူၼ်ႈၼႆႉ ပဵၼ်ထၢတ်ႈလိၼ် ၼေႃႈ။ ထၢတ်ႈလိၼ်ၼႆႉၵေႃႈ သမ်ႉမၼ်ႈၵိုမ်း ဢမ်ႇမၼ်ႈၵိုမ်း မၼ်းၵေႃႈမေႃလူႉလႅဝ်လႅၵ်ႈလၢႆႈၼႆ ၼေႃႈ။ ၵမ်းၼႆႉ ထၢတ်ႈၼမ်ႉ ထၢတ်ႈၼမ်ႉဢၼ်ဝႃႈၼၼ်ႉၵေႃႈ မၼ်းပဵၼ်ဢၼ်မေႃႁုတ်းဝႆႉၼၼ်ႉၼႃႇ၊ ႁုတ်းဝႆႉၼိူဝ်ႉႁဝ်း ၼင်ႁဝ်း ဢဵၼ်ႁဝ်း ၸိူဝ်းၼႆႉ ယႃႇပေႁႂ်ႈမၼ်းယၢႆႈၵႂႃႇၼၼ်ႉ။ ပေႃးဝႃႈၵူၼ်းႁဝ်း ပေႃးမၼ်းတၢႆၼႆၵေႃႈ ထၢတ်ႈၼမ်ႉမၼ်းႁဵတ်းၵၢၼ်ၼႆၵေႃႈ ၼိူဝ်ႉႁဝ်းၼဝ်ႈၵႂႃႇ လၢၼ်ႈၵႂႃႇ ၸိူမ်ႈၵႂႃႇ ယၢႆႈၵႂႃႇ ၸိူဝ်းၼၼ်ႉ ပဵၼ်ထၢတ်ႈၼမ်ႉ။ မိူၼ်ၸိူင်ႉႁဝ်းတေ ၼွၵ်ႈထုၼ် ၼွၵ်ႈသၢႆး ၼွၵ်ႈဢၢင်ႇၵတေႇ ၸိူဝ်းၼႆႉၼႆၵေႃႈ ပေႃးဢမ်ႇမီးၼမ်ႉၼႆၵေႃႈ ထုၼ်သၢႆးၸိူဝ်းၼႆႉ လေႃးၵၼ်ၼႆၵေႃႈ မၼ်းၼဵဝ် မၼ်းၸပ်းၵၼ်လႆႈ။ ဢဝ်ၼမ်ႉမႃးထွၵ်ႇသႂ်ႇၵေႃႈ မၼ်းၸင်ႇတေဢူၼ်ႈမႃးႁေၵေႃႈ ယၢမ်ႈမႃးႁေၵေႃႈ ႁဝ်းၵေႃႈႁဵတ်းႁၢင်ႈသင်ၵေႃႈ မၼ်းၵေႃႈႁုတ်းၵႅၼ်ႇဝႆႉပၼ်ၼႆ။ ဢၼ်ၼႆႉပဵၼ်ထၢတ်ႈၼမ်ႉၼႆ ပဵၼ်ဢၼ်မေႃႁုတ်း။ လိၼ် ၼမ်ႉ ၾႆး ထၢတ်ႈၾႆးၼႆႉ မီးတီႈႁၢင်ႈႁဝ်းၼႆႉ တီႈရူႇပႁဝ်းၼႆႉ။ ႁဝ်းမႃးယိပ်းတူၺ်းႁူဝ်ဢူၵ်းႁဝ်း ယိပ်းတူၺ်းၼႃႈၽၢၵ်ႇႁဝ်းၼႆၵေႃႈ မၼ်းမီးထၢတ်ႈဢုၼ်ႇႁွၼ်ႁွၼ်ဝႆႉၼႆ။ ဢၼ်ၼႆႉပဵၼ်ထၢတ်ႈၾႆး။ မၢင်ပွၵ်ႈၵေႃႈ လၢင်ႉငၢၼ်းငၢၼ်းၼႆႉ ၾႆးၼႆႉ မၼ်းမီးဢုၼ်ႇၼတေႇၸေႃး သီႇတတေႇၸေႃး မီးထၢတ်ႈၾႆးမီးသွင်မဵဝ်းၼၼ်ႉၼႃႇ။ ဢုၼ်ႇၼတေႇၸေႃးၼႆႉ ပဵၼ်ဢၼ်မႆႈ၊ သီႇတတေႇၸေႃးၼႆႉ ပဵၼ်ဢၼ်ၵတ်း။ ဢၼ်မႆႈဢၼ်ၵတ်းၼႆႉ ပဵၼ်ထၢတ်ႈၾႆး။ ထၢတ်ႈမၢႆသီႇၼႆႉ ထၢတ်ႈလူမ်း ဝႃႇယေႃး။ ထၢတ်ႈလူမ်း ဝႃႇယေႃးၼႆႉ မၼ်းဢဝ်တူင်ႉၼိုင်ဢႃႈ ၼေႃႈ၊ ဢဝ်ႁဝ်းလုၵ်ႉ ဢဝ်ႁဝ်းၼင်ႈ ဢဝ်ႁဝ်းၼွၼ်း ၶႂ်ႈၶွၼ်း ၶႂ်ႈၶဝ်ႈ ၸိူဝ်းၼႆႉ ဢၼ်ၼၼ်ႉပဵၼ်ထၢတ်ႈလူမ်းတူင်ႉၼိုင်ဢႃႈ။ ပေႃးဢမ်ႇမီးထၢတ်ႈလူမ်းတူင်ႉၼိုင်ၵေႃႈ ၵူၼ်းႁဝ်းမၼ်းၸၢင်ႈ မိူၼ်ၸိူင်ႉၵူၼ်းတၢႆၽၢၵ်ႇၼၼ်ႉ ထၢတ်ႈလူမ်းၶဝ်လူႉ။ မၼ်းပဵၼ်ထၢတ်ႈသီႇပိူင်ၼႆႉ ၵႃႈပဵၼ် သၽေႃးတြႃးတင်းမူတ်းတင်းသဵင်ႈၼႆႉ ပေႃးမႃးၸႅၵ်ႇတူၺ်း ႁူဝ်ယွႆႈမၼ်းၼႆႉ ဢၼ်ႁဝ်းထၢင်ႇဝႃႈပဵၼ်တူဝ်ႁဝ်းၼႆႉ ပေႃးမႃးၸႅၵ်ႇတူၺ်းၼႆၵေႃႈ မၼ်းပဵၼ်ထၢတ်ႈသီႇပိူင်ၼႆႉ ပဵၼ်လၢႆးႁၼ်တၢင်းႁၼ်ၵႂၢင်ႈဢႃႈၼေႃႈ။ မိူၼ်ၸိူင်ႉၼိဝ်ႇတၼ်ႇႁၼ်ၼႆႉ ဢၢႆႇသတၢႆးႁၼ်ၼၼ်ႉ မၼ်းၵႂၢင်ႈ မၼ်းမိူၼ်ၵၼ်ၼႃႇ။ ဢၢႆႇသတၢႆးႁၼ်ၼႆႉ မၼ်းၵႂၢင်ႈ ဢၼ်ၽြႃးပဵၼ်ၸဝ်ႈႁၼ်ၼႆႉ ၶႅၼ်းၵႂၢင်ႈၼၼ်ႉလႄႈ။ ဢေႃႈ မၼ်းပဵၼ် ႁဝ်းဝႃႈပဵၼ်ယုၵ်ႉႁဝ်းၼၼ်ႉ ပေႃးမႃးၸႅၵ်ႇတူၺ်းၼႆ မၼ်းပဵၼ်ထၢတ်ႈလိၼ် ၼမ်ႉ ၾႆး လူမ်း ထၢတ်ႈလိၼ်ၼႆႉၵေႃႈ ဢၼ်ၵႅၼ်ႇၵေႃႈ မၢင်ၵမ်းၵေႃႈ ၵႅၼ်ႇၵႅၼ်ႇၸဵပ်းၸဵပ်းမႃး မၼ်းၵေႃႈ မေႃႁၢႆၵႂႃႇ မေႃယွမ်းၵႂႃႇ မၼ်းၵေႃႈ မၼ်းၵိုမ်း ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်းၵေႃႈ မိူၼ်ၼၼ် ထၢတ်ႈၾႆးမႆႈၼႆၵေႃႈ မၢင်ၵမ်းၵေႃႈမႆႈမႃး မၢင်ၵမ်းၵေႃႈၵတ်းၵႂႃႇ မၼ်းၵေႃႈ ၽွၵ်ႈလႄႈၽွၵ်ႈပဵၼ်ၼၼ်ႉၼႃႇ လူႉလူႉလႅဝ်လႅဝ် မၼ်းၵိုမ်းၼႃႇ။ ႁႂ်ႈႁဝ်းမေႃႁူႉၼႆ ပေႃးႁူႉၼႆၼႆႉ ႁဝ်းတေပွင်ႇၸႂ်ဝႃႈ ဢေႃႈ မၼ်းၸႂ်ႈတူဝ်ဢၼ်ၵဝ်ပဵင်းၵဝ်သႅင်ႇဝႆႉလူင်ၼႆၼႆႉ ႁဝ်းတေပွင်ႇၸႂ် ႁဝ်းၵွၵ်းလႆႈတိတ်ႉထိႁဝ်း။ ၽြႃးပဵၼ်ၸဝ်ႈ ၸင်ႇႁေႃးဝႃႈ ရူႇပ ဢၼ်ႁွင်ႉဝႃႈ တူဝ်ႁဝ်းၼႆႉ မၼ်းပဵၼ်ထၢတ်ႈသီႇပႃး မေႃလူႉလႅဝ်လႅၵ်ႈလၢႆႈ ႁဝ်းတေလႆႈပွင်ႇၸႂ်ၸိူင်ႉၼႆၼေႃႈ။ ထၢတ်ႈသီႇပႃး မၼ်းၵိုမ်း လူႉလႅဝ်လႅၵ်ႈလၢႆႈၼႆႉ ရုပ်ပတိတိ ရူပံ။ ၵွပ်ႈပိူဝ်ႈမၼ်းမေႃလူႉလႅဝ်လႅၵ်ႈလၢႆႈလႄႈ ႁွင်ႉဝႃႈ ယုၵ်ႉတြႃး။ ပေႃးႁဝ်းမီးၺၢၼ်ႇႁၼ်ထိုင်လွင်ႈဝႃႈ ယုၵ်ႉတြႃးႁဝ်း မၼ်းမေႃလႅၵ်ႈလၢႆႈ ဢၼ်ၼၼ်ႉၵေႃႈ မၼ်းပႆႇၶဝ်ႈၼႂ်းၺၢၼ်ႇဝိပသ်သၼႃႇလႆႈ။ မၼ်းတေပဵၼ်တၢင်းႁူႉၵဝ်ႇႁဝ်းဢေႃႈ။ ၵွပ်ႈၼၼ်လႄႈ ဢေႃႈ ယုၵ်ႉတြႃးႁဝ်း လူႉလႅဝ်လႅၵ်ႈလၢႆႈၵႂႃႇၼႆ ႁဝ်းပႂ်ႉတူၺ်းမၼ်းၼႃႇ။ မိူဝ်ႈႁဝ်းၼင်ႈတြႃး လပ်းတႃၼႆၵေႃႈ တူၺ်းဝႆႉ မၼ်းတေလိူတ်ႇမႃး မႆႈမႃးၼႆၵေႃႈ ဢေႃႈ မၼ်းပဵၼ်ထၢတ်ႈလိၼ်ၼမ်ႉၾႆးလူမ်း လူႉလႅဝ်လႅၵ်ႈလၢႆႈၵူၺ်း မၼ်းၸႂ်ႈတူဝ်ၵဝ်လူင်ၼေႃႈ။ ႁဝ်းဝႃႈမၼ်းယႃႇပေလိူတ်ႇၼႆၵေႃႈ မၼ်းလႆႈ၊ ယႃႇပေၵတ်းၼႆၵေႃႈ မၼ်းလႆႈ၊ ယႃႇပေၵႅၼ်ႇၼႆၵေႃႈ မၼ်းလႆႈ၊ ယႃႇပေဢူၼ်ႈၼႆၵေႃႈ မၼ်းလႆႈၼၼ်ႉၼႃႇ။ မၼ်းပဵၼ်သၽေႃးဢၼတ်ႉတၼၼ်ႉၼႃႇ။ ဢၼိၵ်ႉၸ မၼ်းၵိုမ်းၵေႃႈပဵၼ်မၼ်းၼႃႇ၊ တုၵ်ႉၶ ယူႇယၢပ်ႇၶၼ်ၸႂ်ၵေႃႈပဵၼ်မၼ်း၊ ဢၼတ်ႉတ မၢႆႁဝ်းဝႃႈ မီးလွၼ်ႉၵႅၼ်ႇၼႆၵေႃႈ ပဵၼ်မၼ်းဢေႃႈၼႆ။ ပေႃးပွင်ႇၸႂ်ၸိူင်ႉၼႆ ၸႂ်ဢၼ်ႁဝ်းတိတ်းဝႆႉဝႃႈ ပဵၼ်တူဝ်ၵဝ်ၶွင်ၵဝ် ႁဝ်းၶႂ်ႈပဵၼ်ၸိူင်ႉၼၼ်ၸိူင်ႉၼၼ် ဝႃႈၼၼ် ၸႂ်ဢၼ်ႁဝ်းဝႃႈ ပဵၼ်ဢတ်ႉတ ဢၼ်ဝႃႈပဵၼ်ၶွင်ၵဝ် တူဝ်ၵဝ် ၶႂ်ႈပဵၼ်ၼၼ်ပဵၼ်ၼႆၼၼ်ႉ ၸႂ်ၼၼ်ႉ မၼ်းတေယွမ်းၵႂႃႇ မၼ်းတေပွင်ႇၸႂ်မႃး တေလႆႈၵွၵ်းပႅတ်ႈတိတ်ႉထိၼေႃႈ တေလႆႈႁဵတ်းၼႆ ပွင်ႇၸႂ်ၵွၵ်းပႅတ်ႈၼႃႇ။ ပေႃးတိတ်ႉထိၶွင်ႉၶမ် မၼ်းၸမ်လႆႈၼိပ်ႉပၢၼ်ႇၼႃႇ ယႃႇပေဝႃႈပဵၼ်တူဝ်ၵဝ်ၼၼ်ႉၼႃႇ။ ရူႇပၶၼ်ႇထႃႇ ႁႂ်ႈပေႃးတွင်းငၢႆႈၼႆတႄႉၵေႃႈ ၸဝ်ႈမၢဝ်းလူင်တႄႉ မၼ်းၵေႃႈတႅမ်ႈဝႆႉ ၵႂၢမ်းၶိုၵ်ႉလိုၵ်ႉဢွၼ်ႇတွင်းငၢႆႈၼေႃႈ။ ရူႇပၶၼ်ႇထႃႇ ဝေႇတၼၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ၶၼ်ႇထႃႇႁႃႈႁူဝ်ၼႆႉ ၸဝ်ႈမၢဝ်းလူင်တႅမ်ႈဝႆႉဝႃႈ ပေႃႈႁဝ်းၸဝ်ႈမၢဝ်းလူင်တႅမ်ႈဝႆႉဝႃႈ ၽိုၼ်ႉဢုင်း တုင်းၵိၼ် ၶိၼ်တွင်း ထွင်းသူၼ်း လူၼ်းႁူႉ ၼႆဝႃႈၸိူင်ႉၼႆ။ ၽိုၼ်ႉဢုင်း ဢၼ်ဝႃႈၼၼ်ႉ ၽိုၼ်ႉဢၼ်ဝႃႈၼၼ်ႉ မၼ်းၼိမ်သဝ်းၼၼ်ႉၼႃႇၼေႃႈ။ ၽိုၼ်ႉၼႆၵေႃႈ မိူၼ်ၸဝ်ႈႁဝ်းၼွၼ်းၼႆႉ ႁဝ်းၽိုၼ်ႉၶိင်းႁဝ်း ၼၼ်ႉၵေႃႈ ႁဝ်းႁုင်ထူဝ်ႇၽူႈ ႁဝ်းတဝ်ႁေၵေႃႈ ႁဝ်းၽိုၼ်ႉၶိုၼ်ႈၼၼ်ႉၼႃႇ ၽိုၼ်ႉဢုင်းၼႆႉ ဢုင်းဢၼ်ဝႃႈၼၼ်ႉ ပွင်ႇဝႃႈမၼ်းပေႃး လိူတ်ႇဝူႈဝူႈႁေ သမ်ႉပေႃး မိူၼ်ၸိူင်ႉယုင်ႇၸၢၵ်ႈလူင် ႁူင်းၸၢၵ်ႈလူင် ၸၢၵ်ႈ ၼူဝ်ႉပဵၼ်ႁူ ၶိုၵ်ႉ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  ပေႃးဝႃႈၸိူင်ႉၼၼ် သမ်ႉပေႃးႁိုင်ႈႁိုင်ႈၼၼ်ႉၼႃႇ ၽိုၼ်ႉဢုင်းဢၼ်ဝႃႈၼၼ်ႉ။ ၸဝ်ႈထၢမ်တူၺ်း ပေႃးႁဵတ်းသင်ဝႃႈ ၽိုၼ်ႉဢုင်းလႃႇၼႆ တူဝ်ႁဝ်းၼႆႉ မၼ်းၽိုၼ်ႉယူႇသေႇသေႇၼၼ်ႉလူး သမ်ႉပေႃးဢိုင်ႈဢိုင်ႈၼၼ်ႉ ၼႆဝႃႈ။ ပေႃးမႃးယုမ်ႇၵေႃႈ ဢဝ်မိုဝ်းမႃးသွင်ၶွၼ် ၼိဝ်ႉမိုဝ်းမႃးသွင်ၼိဝ်ႉ ဢိုတ်းႁူမႃးတူၺ်းလေႃႇ ထွမ်ႇတူၺ်းလေႃႇ သဵင်မေႃႈဢိုင်ႈဢိုင်ႈ ဝႃႈၸိူင်ႉၼႆဝႃႈ။ ၼႆၵေႃႈမိူၼ်ၼႃႇ ယေႃးၵီႇႁဝ်းၵေႃႈ ထွမ်ႇတူၺ်းလေႃႇ ဢဝ်ၼိဝ်ႉမိုဝ်းႁဝ်းသွင်ၼိဝ်ႉ ဢိုတ်းႁူႁဝ်း ထွမ်ႇတူၺ်း ၼေႃႈ ႁူႁဝ်းၼႆႉ တူဝ်ၶၼ်ႇထႃႇၼႆႉ ပေႃးမေႃႈႁိုင်ႁိုင်ႁိုင်ၼၼ်ႉ ပွင်ႇဝႃႈ ၽိုၼ်ႉဢုင်းၼႆႉ ပွင်ႇဝႃႈ မၼ်းလူႉလႅဝ်ဢႃႈ ငိၼ်းသဵင်ၵေႃႈ လူႉလူႉလႅဝ်လႅဝ်ယူႇ ၶၼိၵၼိၵ်ႉၸ ၶၼိၵမရၼ မၼ်းၵေႃႈပဵၼ်ယူႇ လူႉဝၼ်းဝၼ်းၶိုၼ်းၶိုၼ်း 24 ၸူဝ်ႈမူင်း ဢမ်ႇၵိုတ်းဢမ်ႇလိုဝ်ႈသေၸႅတ်ႈၵၢၼ်ႉ သၢၼ်ႇယူႇ သိၼ်ႇယူႇ ၼိတ်ႉယူႇ ထွတ်ႈယူႇ ၼိတ်ႉယူႇ ၼွတ်ႈယူႇ ၸိူင်ႉၼၼ်။ ဢၼ်ၼႆႉမၼ်းပဵၼ်ၽိုၼ်ႉဢုင်းဢႃႈ ပဵၼ်ရူႇပၶၼ်ႇထႃႇ။ ဢေႃႈ ၼႆႉပဵၼ်သၽေႃး ရူႇပ ႁၢင်ႈၽၢင်တူဝ်ႁဝ်းၼႆႉ မၼ်းပဵၼ်ၽိုၼ်ႉဢုင်းၼႆႉၼေႃႈ။ ၵႃႈလႂ်ၵႃႈလႂ်ၵေႃႈယဝ်ႉ ၼႂ်းၽႃႇမိုဝ်းႁဝ်းၵေႃႈ ပေႃးႁဝ်းတူၺ်းလီလီၼႆၵေႃႈ ဢေႃႈ လူဝ်ႇ ပေႃးထၢၼ်ႇမီးၼွၼ်မီးမႅင်းဢွၼ်ႇၼိုင်ႈဢႃႈ ၽိုၼ်ႉဢုင်းဢုင်းဢုင်းဢႃႈ ၽႃႇတိၼ်ႁဝ်းၵေႃႈတူၺ်းလႃႈ ၽိုၼ်ႉဢုင်းဢုင်းဢုင်း ဢႃႈ လူဝ်ႇ ၸီႉၸီႉၸေႃႉၸေႃႉၼႆႉ ဢၼ်ၼႆႉမၼ်းၸႂ်ႈၶွင်ႁဝ်း။ ဢၼ်ၽိုၼ်ႉဢုင်းၼႆႉ ႁဝ်းယႃႇပေႁႂ်ႈမၼ်းၽိုၼ်ႉ ယႃႇပေႁႂ်ႈမၼ်းသၢၼ်ႇ ယႃႇပေႁႂ်ႈမၼ်းၼိတ်ႉၼႆႉ မၼ်းလႆႈ မၼ်းၸႂ်ႈၶွင်ႁဝ်း။ ႁဝ်းယႃႇပေဢဝ်မၼ်းပဵၼ် သၵ်ႉၵႃႇယတိတ်ႉထိၼႆႉ မၼ်းၸႂ်ႈၶွင်ႁဝ်း ၼေႃႈ မၼ်းပဵၼ်ဢၼတ်ႉတ ဢဝ်တေလႆႈပွင်ႇၸႂ် ဢဝ် မၼ်းပဵၼ်သၽေႃးႁင်းမၼ်းတၢင်းမၼ်း လူဝ်ႇၽိုၼ်ႉဢဝ်ၽိုၼ်ႉဢဝ်ႁင်းမၼ်း ထၢတ်ႈလိၼ်ၼမ်ႉၾႆးလူမ်း လိူတ်ႇမႆႈဢဝ်ႁင်းၵူၺ်းမၼ်း ႁုတ်ႉဢဝ်ႁင်းၵူၺ်းမၼ်း ၵႅၼ်ႇၶႅင်ဢဝ်ႁင်းၵူၺ်းမၼ်း ပဵၼ်ဢဝ်ႁင်းမၼ်း လူႉဢဝ်ႁင်းမၼ်း ႁဝ်းတေလႆႈပွင်ႇၸႂ်ဢၼ်ၼႆႉ။ ပေႃးပဵၼ်ၸိူင်ႉၼႆၵေႃႈ ဢၼ်ႁဝ်းယုမ်ႇမႃးပဵၼ်ၵဝ် ဢၼ်ဝႃႈၼၼ်ႉ မၼ်းတေယွမ်းၵႂႃႇ။ ဢဝ်တၢင်းႁူႉၼႆႉ ႁူႉဢၼ်တၢင်းႁေ ႁဝ်းမႃးၼင်ႈၵၢၼ်မၼ်းၼႆၵေႃႈ ဢေႃႈ ဢၼ်ၼႆႉၸိူင်ႉၼင်ႇ ၽြႃးပဵၼ်ၸဝ်ႈႁေႃး မၼ်းပဵၼ်ၽိုၼ်ႉဢုင်းလူင် ႁင်းမၼ်းတၢင်းမၼ်း ၽိုၼ်ႉဢုင်းႁင်းၵူၺ်းမၼ်းၼႃႇ။ ၼႆႉပဵၼ်ရူႇပၶၼ်ႇထႃႇ ၼႆႉပဵၼ်တူဝ် ၵမ်းၼႆႉ ဝေႇတၼၶၼ်ႇထႃႇ ဝေႇတၼၶၼ်ႇထႃႇၼႆႉ ပွင်ႇဝႃႈမၼ်းမီးဝေႇတၼႃႇၼႃႇ တီႈတူဝ်ၶၼ်ႇထႃႇႁဝ်းၼႆႉ ၼေႃႈ။ သုၶဝေႇတၼႃႇ တုၵ်ႉၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼႆႉ ဝေႇတၼႃႇမီးသၢမ်ပိူင်သၢမ်မဵဝ်း။ တေႃးမၼသဝေႇတၼႃႇ ၼေႃႈ သေႃးမၼသဝေႇတၼႃႇၼႆႉ သမ်ႉမီးတႄႉ တီႈၼႂ်းၸႂ်ႁဝ်းပဵၼ်မႃး ၸႂ်တေႃးသ ၸႂ်ႁၢၼ်ႉ ၸႂ်လူၺ်ႈၸွမ်းႁႂ်ႈၼႆ ဝေႇတၼႃႇႁႃႈမဵဝ်းၼၼ်ႉၼႃႇ။ ပိူင်လူင်မၼ်းၼႃႇ ဝေႇတၼႃႇသၢမ်ပိူင်ဢႃႉ တုၵ်ႉၶ သုၶ ဢုပဵၵ်ႉၶႃႇၼႆႉ ပဵၼ်တီႈတူဝ်ႁဝ်းၼႆႉၼႃႇ။ ၸင်ႇဝႃႈ ဝေႇတၼႃႇၶၼ်ႇထႃႇၼႆႉ ၸဝ်ႈမၢဝ်းလူင်ဝႃႈ ပဵၼ်တုင်းၵိၼ်ၼႆႉ မၼ်းတုင်းႁပ်ႉဢဝ်ၼၼ်ႉၼႃႇ တုင်းႁပ်ႉဢဝ် ဢၼ်တၢမ်ႇၵတ်းတၢမ်ႇမႆႈၸိူဝ်းၼႆႉ ယူႇယၢပ်ႇႁႃႉ ယူႇငၢႆႈႁႃႉ ယူႇယၢပ်ႇၶၼ်ၸႂ်ႁႃႉ ယူႇလီလူမ်ၸႂ်ႁႃႉၼႆႉ မၼ်းပဵၼ်မႃး သုၶ တုၵ်ႉၶဝေႇတၼႃႇၼႆႉ ၼႆႉပဵၼ် သၽေႃးဝေႇတၼႃႇၼႆႉၵေႃႈ မၼ်းၸႂ်ႈ ယႃႇပေဝႃႈပဵၼ်ၵဝ် ၼေႃႈ မၼ်းၸဵပ်းမႃးၶိုၼ်ႈမႃးၵေႃႈ ဢလူဝ်း ၶႃၵဝ်ၸဵပ်းဢိူဝ်ႈ ဢၼ်ၼႆႉ ပွင်ႇဝႃႈ ႁဝ်းၵႂႃႇတုင်းႁပ်ႉဢဝ်ဝေႇတၼႃႇၼၼ်ႉၼႃႇ ႁဝ်းၵႂႃႇတုင်းၵိၼ်ၼႃႇ။ တီႈတႄႉမၼ်း သၽေႃးတြႃးပဵၼ်မႃးၼၼ်ႉၼႃႇ ႁဝ်းလူဝ်ႇဝႆႉၸႂ်ဢုပဵၵ်ႉၶႃႇ ဢေႃႈ ႁၢင်ႈမၼ်းတင်းမၼ်းပဵၼ် ႁၢင်ႈမၼ်းတင်းမၼ်းလူႉလူင်ၼေႃႈ ႁဝ်းလူဝ်ႇဝႆႉၸႂ်ၸိူင်ႉၼႆ ပဵၼ်ၸႂ် ဝႆႉၸႂ်မၼ်ႈမႅၼ်ႈ ဢၼ်ၼႆႉတႄႉ ဢမ်ႇၸႂ်ႈၼႃႇ။ ဢၼ်ႁဝ်းၼႆႉ ႁဝ်းၵႂႃႇတုင်းႁပ်ႉဢဝ် ဝေႇတၼႃႇမၼ်းၸဵပ်းမႃး ႁဝ်းၵႂႃႇတုင်းဢဝ်ၵၼ်ႈႁပ်ႉဢဝ်ၼႆႉ ဢၼ်ၼႆႉ ႁဝ်းသႂ်ႇၸႂ်ၽိတ်းဝႆႉဢႃႈ ယႃႇပေသႂ်ႇၸႂ်ၽိတ်းၸိူင်ႉၼၼ်။ မၼ်းၸဵပ်းမႃးတၢၼ်ႇႁိုဝ်ၵေႃႈ ဢေႃႈ သၽေႃးတြႃး ႁင်းမၼ်းတင်းမၼ်းလႄႈ မၼ်းၸိုဝ်ႈတူဝ်ၵဝ်လူး မၼ်းၽိုၼ်ႉဢုင်ႇႁူဝ်ႁင်းၵူၺ်း မၼ်းတုင်းၵိၼ်ႁူဝ်ႁင်းၵူၺ်းမၼ်းလႄႈ ဝေႇတၼႃႇမၼ်း ႁင်းမၼ်းတင်းမၼ်း မၼ်းပဵၼ်ႁူဝ်ႁင်းမၼ်းလူင်ၼႆ ဢဝ်မၼ်းဝႃႈလႄႈၼႆ ႁဝ်းလူဝ်ႇဝႆႉၸႂ်ၸိူင်ႉၼႆ ပႂ်ႉတူၺ်းမၼ်းၵူၺ်း ယႃႇပေၵႂႃႇယိုၼ်ဝႃႈပဵၼ်ၵဝ်ၸဵပ်းၼၼ်ႉၼႃႇ။ ဢေႃႈ ၵမ်းၼႆႉ ႁဝ်းၸဝ်ႈၵေႃႈဝႃႈၼႃႇ ဝႆႉၸႂ်မိူၼ်ၸိူင်ႉမၢၵ်ႇမူင်ႈၼွၵ်ႈဝၢင်းၼႆၼၼ်ႉ ၽြႃးပဵၼ်ၸဝ်ႈၵေႃႈ ႁေႃးပၼ် ၼၵုလပီႇတႃႇ ၼၵုလမႃႇတႃႇၶႃႈ ဝႆႉၸႂ်မိူၼ်မၢၵ်ႇမူင်ႈၼွၵ်ႈဝၢင်းၼႃႇ။ ပိူၼ်ႈမႃးပိတ်းမႃးသင်ၵေႃႈ ယႃႇပေဢဝ်တိူဝ်ႉၸႂ်ၼႃႇ ၼၼ်ႉၼႃႇ ပွင်ႇႁဝ်းဝႆႉၸႂ်ဢုပဵၵ်ႉၶႃႇၼၼ်ႉၼႃႇ။ ၽိုၼ်ႉဢုင်ႇတုင်းၵိၼ်ၼေႃႈ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သမ်ႉၼႆႉ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သိၺ်ႇၺၶၼ်ႇထႃႇ သိၺ်ႇၺၶၼ်ႇထႃႇ ၼၼ်ႉၼႃႇ မၼ်းပဵၼ်ဢၼ်မေႃတွင်းမၢႆဝႆႉၼၼ်ႉၼႃႇ ၼေႃႈ။ ၽိုၼ်ႉဢုင်ႇတုင်းၵိၼ် ၶိၼ်တွင်းၼႆႉ မၼ်းတေတွင်းဝႆႉၼႃႇ ၸိုဝ်ႈမႂ်းဝႃႈႁိုဝ်ၼႆႉ မၼ်းတေတွင်းဝႆႉ ၼေႃႈ။ ၵူၼ်းၼႃႇ မၼ်းတေမီးသိၺ်ႇၺႃႇ ဢၼ်မေႃတွင်းဝႆႉၼႆႉ ႁွင်ႉဝႃႈ သိၺ်ႇၺၶၼ်ႇထႃႇ။ မိူၼ်ၼင်ႇဝႃႈ လုၵ်ႈဢွၼ်ႇၵေႃႉၼိုင်ႈ မၼ်းယၢမ်ႈႁၼ်ထၢၼ်ႇၾႆးလႅင်သေပွၵ်ႈ လႅင်ၸႅင်ႈႁႅင်းဢၼ်ၼႆႉ ပဵၼ်ၼင်ႇဢေႇၼႆ မၼ်းၶႂ်ႈႁူႉၼႃႇ မၼ်းပႆႇႁူႉၸၵ်းထၢၼ်ႇၾႆးလႅင်ၼႆႉပွၵ်ႈ မၼ်းၵေႃႈ ထူထုတ်ႉ ထူထုတ်ႉ ၵၢၼ်းလူင်းၵႂႃႇၵေႃႈ ၵႂႃႇယိပ်းဢဝ်ထၢၼ်ႇၾႆးလႅင် ႁၢင်ႈလီဝႆႉလူး။ ပေႃးဝႃႈမၼ်းယိပ်းၵေႃႈ မၼ်းၵေႃႈမႆႈပၼ်မိုဝ်းမၼ်းဢႃႈ သဵင်ႁၢႆႉၵေႃႈလႅမ်ဝိတ်ႉဢႃႈ။ လုၵ်ႈဢွၼ်ႇၼႆႉ မၼ်းႁူႉၼႃႇ တၢင်ႇပွၵ်ႈမႃးဢဝ်ထၢၼ်ႇၾႆးလႅင်ပၼ်မၼ်းလႄႈ ယိပ်းလႄႈ ယိပ်းလႄႈၼႆ မၼ်းႁတ်းယိပ်းဢႃႈ။ ၵွပ်ႈႁၢင်ႈၼႆႉ မၼ်းတွင်းဝႆႉၼႃႇ ၼႆႉလိူတ်ႇၼႆႉ မၼ်းတွင်းဝႆႉ လိူတ်ႇၼႆႉ ၸဵပ်းၼႆႉ မၼ်းတွင်းဢႃႈ ၸင်ႇဝႃႈ ၸႂ်ႁဝ်းၼႆႉ ၼေႃႈ မၼ်းတေမေႃဢီႈသင်ထႅင်ႈၼႆ မၼ်းတေမေႃတွင်းဝႆႉဢႃႈ ၼေႃႈ။ ၸႂ်ႁဝ်းၼႆႉ မၼ်းတေႁူႉၸဵပ်းႁေ ဢၼ်ၼိုင်ႈ၊ သမ်ႉႁူႉတွင်းႁေ ဢၼ်ၼိုင်ႈ၊ လၵ်ႉၶၼႃႇၶဝ်ဢမ်ႇမိူၼ်ၵၼ် ၼေႃႈ။ လၵ်ႉၶၼႃႇၸႂ်ႁဝ်းၼႆႉ ၽြႃးပဵၼ်ၸဝ်ႈမႃးၸႅၵ်ႇၼႄပၼ်ႁဝ်းၼႆႉ ၸႂ်ႁဝ်းၼႆႉ ၸႂ်မၢႆၼိုင်ႈၼႆႉ ၸႂ်ၼႆႉမီးသီႇဢၼ်ၼႃႇ၊ ၼႃႇမၶၼ်ႇထႃႇမီးသီႇဢၼ်။ ၸႂ်မၢႆၼိုင်ႈၼႆႉ မၼ်းတေမေႃ ၼေႃႈ မၼ်းတေႁူႉၸဵပ်း၊ ၸႂ်မၢႆသွင်ၼႆႉ သမ်ႉတေႁူႉတွင်း ၼေႃႈ မၼ်းတေတွင်းဝႆႉ ၼေႃႈ မၼ်းတေတွင်းဝႆႉ။ ၸဝ်ႈမၢဝ်းလူင်တႄႉဝႃႈ ၽိုၼ်ႉဢုင်ႇတုင်းၵိၼ် ၶိၼ်တွင်းၼႆႉ မၼ်းတေတွင်းဝႆႉ ပဵၼ်သိၺ်ႇၺၶၼ်ႇထႃႇ။ မၼ်းတေတွင်းဝႆႉမဵဝ်းၼိုင်ႈ တွင်းဝႆႉမဵဝ်းၼိုင်ႈ။ ဢၼ်ႁဝ်းတွင်းဝႆႉမၢႆဝႆႉၼႆႉၵေႃႈ မၼ်းၵိုမ်း ပေႃးႁိုင်မႃးၵေႃႈ မေႃလိုမ်းၵႂႃႇ၊ ပေႃးဢႃႇယုၵဝ်ႇၵႄႇမႃးၵေႃႈ လိုမ်းၵႂႃႇ။ မၢင်မဵဝ်းႁဝ်းၵေႃႈတွင်းဝႆႉ ဢၼ်ၼၼ်ႉၵမ်းမႃး ႁဝ်းဢမ်ႇတွင်းဢႃႈ ပဵၼ်ၸိူင်ႉၼႆ။ ႁဝ်းတွင်းဝႆႉ မတ်ႉဝႆႉၼၼ်ႉ ပဵၼ်သိၺ်ႇၺၶၼ်ႇထႃႇ။ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သိၺ်ႇၺၶၼ်ႇထႃႇ သင်ႇၶႃႇရၶၼ်ႇထႃႇ။ သၽေႃးၸႂ်ထႅင်ႈဢၼ်ၼိုင်ႈၼႆႉ သမ်ႉႁဵတ်းသင်ၼႆ မၼ်းမေႃသူၼ်းဢိူဝ်ႈ ၼေႃႈ။ မိူၼ်ၼင်ႇႁဝ်းယေႃးၵီႇၼင်ႈၵၢၼ်တြႃးဝႆႉၼႆ ၸႂ်ဢွၼ်ႇႁဝ်းၼၼ်ႉ ၸႂ်သဵၼ်ႈၼၼ်ႉ မၼ်းမေႃသူၼ်းၼႃႇ ၼေႃႈ။ ၸႂ်မၢင်ဢၼ်ၵေႃႈ ဝေႇတၼႃႇၶၼ်ႇထႃႇ ပေႃႇမႃးၵေႃႈ မၼ်းတေတုင်းၵိၼ်ၼႆ ၼေႃႈ။ ဢၼ်ၼႆႉပဵၼ်ၸိူင်ႉၼႆမႃး ပွၵ်ႈပုၼ်ႉၵေႃႈပဵၼ် ပွၵ်ႈၼႆႉၵေႃႈၶိုၼ်းပဵၼ်မႃးၼႆ မၼ်းတေတွင်းဝႆႉၸိူင်ႉၼႆၵေႃႈ တေမီးႁေ။ ၵမ်းၼႆႉ ၸႂ်ႁဝ်းၼႆႉ သမ်ႉတေႁဵတ်းသင် မၼ်းမေႃသူၼ်းဢႃႈ မၼ်းတေသူၼ်းဢႃႈ ယေႃးၵီႇၶဝ် ဢလူဝ်း ၵူၼ်ႈဢဝ်ၼႆ တိၼ်ၶွၼ်ၶႂႃၼႆႉ ယုၵ်ႉ ယုၵ်ႉလႄႈ ယုၵ်ႉဢေႈ သုတ်းမတ်ႉဝၼ်း ၽၢႆႇၼႃႈၼႆႉ ဢိတ်းလႄႈၼႆ မေႃသူၼ်းၼၼ်ႉၼႃႇ။ ၸႂ်ထႅင်ႈဢၼ်ၼႆႉ ဢဵၼ်ႁႅင်းမၼ်းၼႆႉ မၼ်းမေႃသူၼ်းဢႃႈ ႁူႉသူၼ်းၼႆၼႃႇ ၸဝ်ႈလႆႈဝႃႈ ႁူႉသူၼ်း မၼ်းတေႁူႉၸဵပ်းဢေႈ ႁူႉတွင်းဢေႈ ႁူႉသူၼ်းဢေႈ ႁူႉသူၼ်းၼႆႉ ပဵၼ်သင်ႇၶႃႇရၶၼ်ႇထႃႇ မၼ်းတေသူၼ်းဢေႈ ၼႃႇ မၼ်းမေႃသူၼ်းၼႃႇလႄႈ ၸႂ်ၼႆႉပဵၼ်ၸႂ်ၵိလေႇသႃႇလူး မေႃသူၼ်းၼႃႇ မေႃသူၼ်းယေႃးၵီႇၶဝ်ဢေႈ။ ဢလူဝ်း ၸဵပ်းၼႃႇ တီႈမၼ်းၼင်ႈတဵင်ၼႆႉၵေႃႈ ၸဵပ်းၼႃႇ လူဝ်း ၸဵပ်းၼႃႇ ဢမ်ႇတၢၼ်ႇၼႆႉ မၼ်းတေသူၼ်းၼေႃႈ ၵႂႃႇလႄႈ ႁဵတ်းၵဵင်ႇလုၵ်ႉၵႂႃႇဢွၵ်ႇၼွၵ်ႈႁႄႉၼႃႇ ၼႆ မၼ်းတေသူၼ်းၼၼ်ႉၼႃႇ။ ၼႆႉ ၸႂ်ၼႆႉမေႃသူၼ်းၼႃႇ။ မၢင်ၸိူဝ်းၵေႃႈ ၸႂ်ၼႆႉတေသူၼ်းဢႃႈ လူဝ်း ၽိုၼ်ႉၼႆလႄႈ ယုၵ်ႉၼႆလႄႈ ဢမ်ႇယုၵ်ႉ ဢမ်ႇလုၵ်ႉ ဢမ်ႇၽိုၼ်ႉ ႁဝ်းပေႃးလႆႈၼင်ႈမႃးတၢၼ်ႇၼႆႉ ၶတ်းၸႂ်မႃးတၢၼ်ႇၼႆႉ မေႃ ဢမ်ႇၶၢမ်ႇပၼ်သုမ်း ဢမ်ႇၶၢမ်ႇပၼ်ၵၢၼ်ႉၼႆ ဢၼ်ၼႆႉၵေႃႈ ၸႂ်သူၼ်းၵေႃႈလႃႈ။ သူၼ်းလီၵေႃႈမီး သူၼ်းႁၢႆႉၵေႃႈမီးၼၼ်ႉၼႃႇၼေႃႈ၊ သူၼ်းႁတ်းႁၢၼ်ၵေႃႈမီး သူၼ်းၶီႈယၢၼ်ၵေႃႈမီးၼၼ်ႉၼႃႇ။ ႁဝ်းႁဵတ်းၵၢၼ်တြႃးလႆႈ လူဝ်ႇပဵၼ်သူၼ်းႁတ်းႁၢၼ်ၼေႃႈ တေႃႇသူႈ ၵႃႈဢမ်ႇပေႉဢမ်ႇၸူး ႁဝ်းလူဝ်ႇဝႆႉၸႂ်ၸိူင်ႉၼႆ။ ထွင်ႇသူၼ်း ၼေႃႈ ၽိုၼ်ႉဢုင် တုင်းၵိၼ် ၶိၼ်တွင်း ထွင်ႇသူၼ်း ၼႆႉ ထွင်ႇသူၼ်းၼႆႉ ပဵၼ်သင်ႇၶႃႇရၶၼ်ႇထႃႇ။ မၢႆႁႃႈၼႆႉ ပဵၼ်လူၼ်ႉႁူႉ ဝိၺၢၼ်ႇၼၶၼ်ႇထႃႇၼႆႉ။ ၸႂ်ႁဝ်းၼႆႉ ထႅင်ႈဢၼ်ၼိုင်ႈၼႆႉ မၢႆသီႇၼႆႉ မၼ်းမေႃႁင် မၼ်းမေႃႁူႉဢႃႈ လူၼ်ႉႁူႉၼႆႉ မၼ်းတေမေႃႁူႉ။ သၽေႃးတြႃးဢွၼ် မၼ်းတေႁူႉၼေႃႈ ႁူႉ ႁူႉတႅပ်းတတ်းၼၼ်ႉၼႃႇ ႁူႉတႅပ်းတတ်း ဢၼ်ၼႆႉလီ ဢမ်ႇလီ ဢၼ်ၼႆႉမၼ်းပဵၼ်ၸႂ်ႁူႉ ပဵၼ်ၸႂ် ၼႃႇမၶၼ်ႇထႃႇ မီးသီႇပိူင် ရူႇပၶၼ်ႇထႃႇ ႁၢင်ႈၼႆႉ မီးပိူင်ၼိုင်ႈၼႆႉ ၸင်ႇႁွင်ႉဝႃႈ ၶၼ်ႇထႃႇႁႃႈႁူဝ် ၼႆၵေႃႈဝႃႈ။ ၶၼ်ႇထႃႇႁႃႈႁူဝ် တူဝ်ၸႂ် သွင်ပိူင် သွင်ပႃး ၼႆၵေႃႈဝႃႈ ဢၼ်လဵဝ်ၵၼ်ၼေႃႈ ၼေႃႈ။ ၼႃႇမၶၼ်ႇထႃႇသီႇဢၼ်ၼၼ်ႉ ပေႃးဢဝ်မႃးႁူမ်ႈပဵၼ်ဢၼ်လဵဝ် ႁွင်ႉဝႃႈပဵၼ်ၸႂ်ၼႆၵေႃႈ ယုၵ်ႉတြႃး ဢၼ်ၼၢမ်ႇတြႃးၼႆႉ ပဵၼ်ယုၵ်ႉၼၢမ်ႇသွင်ပႃး။ ပေႃးသမ်ႉဝႃႈပဵၼ်ၶၼ်ႇထႃႇႁႃႈႁူဝ်ၼႆၵေႃႈ ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ ၼႆႉပဵၼ်ၶၼ်ႇထႃႇႁႃႈႁူဝ်။ ႁဝ်းဝႃႈတူဝ်ႁဝ်းၼႆႉၼႆႉ မၼ်းပဵၼ်ၶၼ်ႇထႃႇႁႃႈႁူဝ်ၼႆႉၵူၺ်း။ ဢၼ်ႁဝ်းပဵၼ်သၵ်ႉၵႃႇယတိတ်ႉထိ ႁဝ်းသမ်ႉမႃးယိုၼ်ႈတွင်းဝႆႉဝႃႈ ႁဝ်းဝႃႈပဵၼ်ၵဝ်ၼႆႉ ဢၼ်ၼႆႉဢဝ်ႁဵတ်းႁႂ်ႈႁဝ်းတုၵ်ႉၶၼႆႉ ၼေႃႈ ႁဵတ်းႁႂ်ႈႁဝ်းတုၵ်ႉၶၼႆႉ ပဵၼ်ဢၼ်ဝႃႈ သၵ်ႉၵႃႇယတိတ်ႉထိၼႆႉ ဢဝ်ႁဝ်းတုၵ်ႉၶၼႂ်းလေႃးၵၼႆႉ ပဵၼ်သၵ်ႉၵႃႇယတိတ်ႉထိ၊ ဢဝ်ႁဝ်းတူၵ်းငရၢႆးၵေႃႈ ပဵၼ်သၵ်ႉၵႃႇယတိတ်ႉထိၼႆႉ။ ပေႃးႁဝ်းဢမ်ႇႁူႉၸၵ်း သၽေႃးတြႃးတႄႉတႄႉဝႃႈဝႃႈၼႆ ႁဝ်းတေမႃးႁဵတ်းၵၢၼ်တြႃးၼႆၵေႃႈ တြႃးႁဝ်းမၼ်းၶိုၼ်ႈ ၵွပ်ႈသင် ၵဝ်ၼႆႉ တေမႃးၶဝ်ႈၵဝ်ၸွမ်းၼၼ်ႉၼႃႇ။ မၼ်းလိူတ်ႇမႃး မၼ်းမႆႈမႃး မၼ်းၸဵပ်းမႃး တုၵ်ႉၶဝေႇတၼႃႇလူင်ပေႃႇမႃး ႁဝ်းတေဝႃႈ ဢလူဝ်း ၵဝ်ဢိူၺ်း ပေႉမႃးၸဵပ်း ပေႃးပဵၼ်တၢၼ်ႇၼႆလႃႇၼႆ ဢဝ်ၵဝ်မႃးၶဝ်ႈ ပဵၼ်သၵ်ႉၵႃႇယတိတ်ႉထိမႃးၶဝ်ႈၼႆ ဢၼ်ၼႆႉ ဢမ်ႇၸၢင်ႈလႆႈတြႃး။ ယႃႇပေဝႃႈပဵၼ်တူဝ်ၵဝ် ဢၼ်ဝႃႈၼၼ်ႉ။ ဢေႃႈ ဝေႇတၼႃႇၵေႃႈ ႁင်းဝေႇတၼႃႇ ပုၼ်ႈၽွၼ်းမၼ်းမီးၵေႃႈ မၼ်းတေႁဵတ်းၵႂႃႇႁင်းၵူၺ်းမၼ်းၵူၺ်း။ ပုၼ်ႈၽွၼ်းထၢတ်ႈသီႇပႃး ထၢတ်ႈလိၼ် ၼမ်ႉ ၾႆး လူမ်း ၶဝ်ၵိုင်ႇလီပဵၼ်ၸိူင်ႉႁိုဝ်ၼႆၵေႃႈ ၶဝ်ပဵၼ်ၵႂႃႇႁင်းၵူၺ်းၶဝ် မၼ်းပဵၼ် သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵႃႈပဵၼ်သၽေႃးတြႃး တင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတၼႆၵူၺ်းၼႃႇ။ ၽြႃးပဵၼ်ၸဝ်ႈႁေႃးဝႃႈ ပဵၼ်ဢၼတ်ႉတ မၼ်းၸိုဝ်ႈဢတ်ႉတလႄႈ။ ဢၼ်ႁဝ်းၼႆႉ သမ်ႉဢဝ်သၵ်ႉၵႃႇယတိတ်ႉထိ သမ်ႉဢဝ်ဢတ်ႉတတိတ်ႉထိဝႃႈၵေႃႈ ၶႂ်ႈႁႂ်ႈမၼ်းပဵၼ်ၼၼ် ၶႂ်ႈႁႂ်ႈမၼ်းပဵၼ်ၼႆ ဢၼ်ၼႆႉဢဝ်ႁဵတ်းႁႂ်ႈၸႂ်ႁဝ်း ဝၢင်းမၼ်းမၢၼ်ႇမႅၼ်ႈၼၼ်ႉ။ ယႃႇပေဝႆႉၸႂ်ၸိူင်ႉၼၼ် ဢဝ်သၽေႃးတြႃးပွင်ႇၸႂ်မႃး။ ဢေႃႈ မၼ်းပဵၼ်သၽေႃးတြႃး ႁင်းမၼ်းတင်းမၼ်း သၽႃႇဝတြႃးမၼ်း ႁင်းမၼ်းတင်းမၼ်းပဵၼ်ၵႂႃႇၼႆ ႁဝ်းၵႂႃႇၶတ်းၶႅင်ႁႅင်းတႃႉမၼ်းဢမ်ႇလႆႈ။ ႁဝ်းလူဝ်ႇပႂ်ႉတူၺ်းမၼ်းၼႆႉ မၼ်းတေသိုပ်ႇပဵၼ်ႁိုဝ်ၵႂႃႇထႅင်ႈ မၼ်းတေသိုပ်ႇပဵၼ်ႁိုဝ်ၵႂႃႇထႅင်ႈ မၼ်းတေပဵၼ်လႆႈထိုင်တၢၼ်ႇႁိုဝ်ၼႆ ႁဝ်းလူဝ်ႇဝႆႉၸႂ်ၼိမ်မၼ်ႈ သတိဢွၼ်ႇၼႆလႄႈ ပႂ်ႉတူၺ်းမၼ်းၵူၺ်း။ ဝႆႉၸႂ်ၼိမ်မၼ်းမႃးၼႆ ဢဝ်မၼ်းဝႃႈၼႆ ယႃႇပေၵႂႃႇဢဝ်ၵဝ်ၼႆ ယႃႇပေဢဝ်ၵဝ်လေႃးၼၼ်ႉ။ ပေႃးဢဝ်ၵဝ်လေႃးၵေႃႈ မၼ်းၵေႃႈပဵၼ်သၵ်ႉၵႃႇယတိတ်ႉထိၵႂႃႇၼႆ တိတ်ႉထိၵွင်ႈၶမ် ဢမ်ႇၸမ်လႆႈၼိပ်ႉပၢၼ်ႇ။ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းမႃးၶၢမ်ႇပႅတ်ႈဢၼ်ၼႆႉၵူၺ်းဢႃႈ။ ႁဝ်းဢမ်ႇမီးသတိတြႃး ႁဝ်းဢမ်ႇဢဝ်တၢင်းႁူႉဢွၼ်ၼႃႈ ႁဝ်းဢမ်ႇဢဝ်တၢင်းႁူႉသႂ်ႇၸႂ်ႁေလႄႈ ႁဝ်းၼင်ႈလူင်းၵႂႃႇ ၵႃႈပွင်ႇၵႃႈပဵၼ်ၼႆၵေႃႈ မၼ်းလႆႈၵၢၼ်တြႃးၼၼ်ႉ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ လူဝ်ႇႁႃ သြႃႇသမႃးလီဢိူဝ်ႈ ဝႃႈၼၼ်ၼေႃႈ။ 1972 ပွၵ်ႈၼႆႉ ၽြႃးပဵၼ်ၸဝ်ႈသင်ႇဝႃႈ ႁႂ်ႈမေႃႁႃသြႃႇသမႃးလီ။ ႁဝ်းတေႁဵတ်းၵၢၼ်တြႃးၼၼ်ႉ လူဝ်ႇလႆႈဢဝ် ၺႃႇၼသမ်ႇပယုတ်ႉ တေလႆႈဢဝ်ၺၢၼ်ႇဢွၼ်ၼႃႈႁေလႄႈႁဵတ်း။ ပေႃးဢဝ်ၺၢၼ်ႇဢွၼ်ၼႃႈႁေႁဵတ်းၼႆတႄႉ ႁဝ်းဢမ်ႇပေႃးလႆႈႁိူဝ်ႉ ဢမ်ႇပေႃးလႆႈယၢပ်ႇၼၼ်ႉၵႂႃႇ ၼင်ႈတူၺ်းၵႂႃႇ သၵ်ႉၵႃႇယတိတ်ႉထိၼႆႉ မၼ်းတေပွင်ႇဝႃႈ ႁဝ်းတေယိုၼ်ဝႃႈပဵၼ်ၵဝ်ၼၼ်ႉၼႃႇ ပဵၼ်ၵဝ် တူဝ်ၵဝ် ပဵၼ်ၶွင်ၵဝ် ၶူဝ်းၶွင်ၵဝ်ၼႆႉ ဢၼ်ၼႆႉႁဵတ်းႁႂ်ႈၸႂ်ႁဝ်းတုၵ်ႉၶ။ မိူၼ်ၼင်ႇ လုၵ်ႈဢွၼ်ႇၵေႃႉတၢႆၵႂႃႇႁဝ်းဢၼ်ၼႆႉလႄႈ ၵေႃႈလုၵ်ႈဢွၼ်ႇၵေႃႉၼၼ်ႉ ႁဝ်းသမ်ႉဢမ်ႇႁူႉၸၵ်း ႁဝ်းၵႂႃႇႁၼ်တၢႆၵေႃႈ ႁဝ်းဢမ်ႇ ႁဝ်းၵႂႃႇႁၼ်မၼ်းတၢႆ ဢၢပ်ႇလိူတ်ႈဢၢပ်ႇယၢင်ႈၼႆၵေႃႈ ႁဝ်းဢမ်ႇပေႃးတိူဝ်ႉၸႂ်ႁဝ်းလူင်။ ဢေႃႈ တၢႆၵႂႃႇယဝ်ႉၼေႃႈ တီႈပိူၼ်ႈၼႆႉ ပဵၼ်တၢၼ်ႇၼႆႉၵူၺ်းၵႃႈ။ ၵူၺ်းၵႃႈ လုၵ်ႈဢွၼ်ႇၵေႃႉဢၼ်တၢႆၼၼ်ႉ သလွမ်တေႃႇသမ်ႉ ပဵၼ်လုၵ်ႈႁဝ်းလၢၼ်ႁဝ်းၼႆလႄႈ ၼႂ်းၸႂ်ႁဝ်းပဵၼ်ႁိုဝ်ၵႂႃႇလႃႇ။ ၼႂ်းၸႂ်ႁဝ်းတေပဵၼ်ႁိုဝ်ၵႂႃႇလႃႇ။ ဢလူဝ်း လုၵ်ႈၵဝ်ဢိူဝ်ႈ လၢၼ်ၵဝ်ဢိူဝ်ႈ မႄႈဢိူဝ်ႈ ၸိုင်ပဵၼ်မႃး ၵၢမ်ႇႁၢႆႉ ပေႃးပဵၼ်တၢၼ်ႇၼႆႉလႃႇၼႆ။ ဢၼ်ၼၼ်ႉၼႃႇ ႁဝ်းၵေႃႈဝႃႈပဵၼ်လုၵ်ႈၵဝ်ၼႆၼၼ်ႉၼႃႇ၊ ဝႃႈပဵၼ်လၢၼ်ၵဝ်ၼႆၼၼ်ႉၵေႃႈ လွင်ႈဢုၵ်းဢဝ်မႆႈၸႂ် တုၵ်ႉၶ တေႃးမၼတ်ႉသ ဢုပယႃႇသ လွင်ႈလိူတ်ႇမႆႈ ႁွင်ႉႁႆႈၸိူဝ်းၼႆႉ မၼ်းပဵၼ်မႃး ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈသၵ်ႉၵႃႇယတိတ်ႉထိဢႃႈ။ ပေႃးမေႃပွင်ႇၸႂ်ဝႃႈ ဢေႃႈ ၼၼ်ႉမၼ်းၵေႃႈပဵၼ်ၶၼ်ႇထႃႇႁႃႈပႃးၵူၺ်းလႄႈၼၼ်ႉ ၼေႃႈ၊ ၶၼ်ႇထႃႇႁႃႈပႃးၼၼ်ႉ မဵဝ်းလူႉၵေႃႈ မၼ်းၵေႃႈလူႉၵႂႃႇ ၼႆ။ ပေႃးမေႃသႂ်ႇၸႂ်ၸိူင်ႉၼႆတႄႉၵေႃႈ ဢၼ်တၢင်းမႆႈၼႆႉ မၼ်းတေဢဝ်တၢင်းႁူႉၼႆႉ မၼ်းၵႅတ်ႇၶႄလႆႈ လွင်ႈမႆႈဢူၵ်းမႆႈၸႂ်ၼၼ်ႉ ၵႅတ်ႇၶႄလႆႈတင်းၼမ်ဢႃႈ။ ၼႃႇ ၵူၼ်းဢၼ်မီးတြႃး ၵူၼ်းဢၼ်မီးတြႃးၼႆႉ မၼ်းပိူင်ႈၵၼ်ၼႆႉ။ ပုင်ႇၺႃႇလေႃးၵထမ်ႇမၼႆႉ ၵေႃႉဢၼ်မီးတြႃး မေႃဢဝ် ယေႃးၼိသေႃးမၼသိၵႃႇရ သႂ်ႇၸႂ် မေႃပၢၵ်ႈပႅတ်ႈလႆႈ သၵ်ႉၵႃႇယတိတ်ႉထိၼႆတႄႉၵေႃႈ ၶဝ်ႁူႉမႃးႁၼ်မႃး လွင်ႈတုၵ်ႉၸႂ်သုၵ်ႉၸႂ်ၼႆၵေႃႈ ၶဝ်မီးဢၼ်ႁႄႉမၼ်းၼႆႉ။ ၶဝ်ႁႄႉဝႆႉတီႈၼႂ်းၸႂ်ၶဝ်ၼႆႉ မၼ်းမႃးလိူတ်ႇမႆႈၸႂ်ၶဝ်။ ပေႃးဢမ်ႇမီးဢၼ်ႁႄႉမၼ်း ၸိူင်ႉၼႆတႄႉ ၵမ်ႈၽွင်ႈၵေႃႈ တၢႆလိုမ်းၸွမ်း ပဵၼ်ၼမ်ႉတႃတူၵ်း မူၵ်းတႃယွႆႉၸွမ်း။ ၵမ်ႈၽွင်ႈၵေႃႈ ပိၼ်ႈလူမ်ႉတၢႆၸွမ်းၵၼ်ၵေႃႈမီး။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈ ဢတ်ႉတတိတ်ႉထိ သၵ်ႉၵႃႇယတိတ်ႉထိၼႆႉ။ မိူဝ်ႈႁဝ်းၼင်ႈတြႃးၵေႃႈ မိူၼ်ၼၼ်ၼေႃႈ၊ မၼ်းတေၸဵပ်းမႃး ၶိုၼ်ႈမႃး။ ပေႃးဝႃႈ ယေႃးၵီႇႁဝ်းၶဝ် သမ်ႉယိုၼ်ဝႃႈ ပဵၼ်ၵဝ်ၸဵပ်း ၼႆ၊ ပေႃးဝႃႈပဵၼ်ၵဝ်ၼႆတႄႉၵေႃႈ ဢၼ်ၼႆႉမၼ်းၸဵပ်းႁႅင်းဢႃႈ။ ၶွင်ႁဝ်းယိုၼ်ဝႃႈပဵၼ်ၵဝ်ၼၼ်ႉ ႁဝ်းဢမ်ႇဝၢင်းပဵၼ်မၢၵ်ႇမူင်ႈၼွၵ်ႈဝၢင်းၼၼ်ႉၼႆ။ ပေႃးဝႆႉၸႂ်ဝႃႈမၼ်းပဵၼ်မၢၵ်ႇမူင်ႈၼွၵ်ႈဝၢင်းၼႆ ႁဝ်းဢမ်ႇတိူဝ်ႉၸႂ်လူး။ ဢေႃႈ ၸဵပ်းမႃးၵေႃႈ မၼ်းပဵၼ်တူဝ်ၶၼ်ႇထႃႇ မၼ်းဢမ်ႇၸႂ်ႈတူဝ်ၵဝ်လႄႈၼေႃႈ။ မၼ်းပဵၼ်ဝေႇတၼႃႇၶၼ်ႇထႃႇ ႁင်းမၼ်း တင်းမၼ်းႁဵတ်းၵၢၼ်မၼ်းလႄႈ ၵၢၼ်ဝေႇတၼႃႇၼၼ်ႉ မၼ်းလူဝ်ႇၸဵပ်း လူဝ်ႇၶိုၼ်ႈ ၽိုၼ်ႉဢုင်း ဢၼ်ၼၼ်ႉ မၼ်းတေတုင်းၵိၼ် ဢၼ်ဝႃႈၼေႃႈ တုင်းၶိၼ် ဢၼ်ဝႃႈ မၼ်းတေၶိၼ်ၸႂ်ႁင်းမၼ်းၼႃႇ။ မၼ်းတေ သၽေႃးမၼ်း ႁင်းမၼ်းပဵၼ်ဝႃႈ ႁဝ်းလူဝ်ႇမီးတၢင်းႁူႉၼႆ ပႂ်ႉတူၺ်းမၼ်း။ ဢေႃႈ မၼ်းပဵၼ်ဝေႇတၼႃႇလူင်၊ ဝေႇတၼႃႇၼႆႉ ဢမ်ႇၸႂ်ႈၵဝ်လူင်။ ႁင်းမၼ်း တင်းမၼ်းပဵၼ်ယူႇ ႁင်းမၼ်း ပုၼ်ႈၽွၼ်းမၼ်းမီးၸိူင်ႉႁိုဝ် မၼ်းတေသိုပ်ႇပဵၼ်ၵႂႃႇၼႆ။ မၼ်းတေပဵၼ်လႆႈၵႂႃႇတၢၼ်ႇႁိုဝ် ပုၼ်ႈၽွၼ်းၸဝ်ႈၵဝ်ႇတႄႉ တေလႆႈပႂ်ႉတူၺ်းၵူၺ်းၵႂႃႇၼႆ ပႂ်ႉတူၺ်းၵႂႃႇလႄႈ တေႃႇမၼ်းပေႃးသုတ်းပၵ်းသုတ်းပိူင်ၵႂႃႇ ႁၢႆၵေႃႈလီ ဢမ်ႇႁၢႆၵေႃႈလီ ဢဝ်မၼ်းဝႃႈ ႁင်းမၼ်းတင်းမၼ်း။ ႁဝ်းလူဝ်ႇမေႃဝႆႉၸႂ်ၼႆႉ ၼႃႇ လူဝ်ႇလႆႈပၵ်းပႅတ်ႈ သၵ်ႉၵႃႇယတိတ်ႉထိၼႆႉ။ ပေႃးဢဝ်ၵဝ်မႃး ၶဝ်ႈၸမ်မၼ်း မၼ်းၼၼ်ႉတႄႉ မၼ်းလႆႈ။ မၢင်ပွၵ်ႈမႃး ႁဝ်းၼင်ႈၵၢၼ်တြႃးၼႆႉ ႁဝ်းသမ်ႉၶႂ်ႈမုင်ႈမွင်းဝႃႈ ၶႂ်ႈမၼ်းပဵၼ်ၼၼ် ၶႂ်ႈမၼ်းပဵၼ်ၼႆၼႆ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈ သၽေႃးတြႃးဝႃႈၼၼ်ႉ မၼ်းပဵၼ်ဢၼတ်ႉတၵူၺ်း မၼ်းဢဝ်ႁဝ်းဝႃႈ မၼ်းတေဢဝ်မၼ်းဝႃႈၵူၺ်း။ မၢင်ပွၵ်ႈ ပေႃးၼင်ႈၵၢၼ်တြႃးမႃး ယေႃးၵီႇၶဝ်ႁဵတ်းမႃး မၢင်ၸိူဝ်းၼႆႉ ၸမ်ၶႂ်ႈယၢဝ်း ႁင်ၽုတ်းမဵၼ်ႁင်မႃးလႄႈ တူၼ်ႈတွၼ်းႁင်မႃးလႄႈၼႆ တေၵႂႃႇမွင်းဝႆႉ။ ပေႃးမွင်းၸိူင်ႉၼႆၵေႃႈ တြႃးၼႆႉမၼ်းမႃး ဢီႈသင်ပေႃႇမႃးၵေႃႈယဝ်ႉ ၸိူင်ႉၼႆ ႁဝ်းၶႂ်ႈပဵၼ် မၼ်းပဵၼ်မႃးၵေႃႈယဝ်ႉ ႁဝ်းလူဝ်ႇပႂ်ႉတူၺ်းဝႆႉၵူၺ်း။ မၼ်းပၼ်မႃးၸိူင်ႉႁိုဝ် ႁဝ်းၵေႃႈႁပ်ႉဢဝ်ၸိူင်ႉၼၼ်ၵူၺ်း။ တိုၵ်ႉတီႈဝႃႈ ဢီႈသင်ပေႃႇမႃးၵေႃႈ ၸဝ်ႈႁိူၼ်းမီးယူႇၼႃႇ လူမ်းၶဝ်ႈလူမ်းဢွၵ်ႇႁဝ်းၼၼ်ႉ မၢႆတွင်းလူမ်းၶဝ်ႈလူမ်းဢွၵ်ႇႁဝ်းလႄႈ မၢႆတွင်းလူမ်းၶဝ်ႈလူမ်းဢွၵ်ႇႁဝ်းႁေ တူၺ်း သုမ်ႇတူၺ်း ဢဝ်ၺၢၼ်ႇႁဝ်းသုမ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်လႄႈ ဝေႇၼႃႇလူင် ဝေႇၼႃႇယႂ်ႇလူင်မႃးၼႆၵေႃႈ တူၺ်းဝေႇၼႃႇဢွၼ်ႇ ဝေႇၼႃႇဢိတ်း ပဵၼ်လုၵ်ႈဢွၼ်ႇ ပဵၼ်လုၵ်ႈဢိတ်း ၸွမ်းၽိဝ်ၼိူဝ်ႉၽိဝ်ၼင်ဢွၼ်ႇႁဝ်း မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ် ၶူမ်းလိတ်းၶူမ်းလွတ်း သၢၼ်ၽိၼ်းသၢၼ်ၽွၼ်း ၵႃႈလႂ်ပဵၼ်ႁိုဝ်မႃးၼႆ တူၺ်းလႆႈလူး တူၺ်းလႆႈတိင်ႇ တူၺ်းလႆႈတိင်ႇ တူၺ်းလႆႈသေႇသေႇ။ ပေႃးမီးသတိမေႃသႂ်ႇၸႂ်ၼႆတႄႉၵေႃႈ မၼ်းပဵၼ်လွင်ႈလီႁၢၼ်ႉၸႂ်။ ၸႂ်ၶၢၼ်ႉၵေႃႈ တေပေႃႇမႃးၵေႃႈ ဢေႃႈ တေလဵဝ်ပဵၼ်မႃးၸႂ်ၶၢၼ်ႉဢဝ်ၼႆၵေႃႈ တူၺ်းၸိတ်ႉတႃႇၼုပတ်ႉသၼႃႇလႄႈ ဢေႃႈ ယၢမ်းလဵဝ်ပဵၼ်မႃးၸႂ်ၶၢၼ်ႉ သတိ သတိ ႁူႉၸႂ်ၶၢၼ်ႉၼၼ်ႉပႅတ်ႈ ယၵ်ႉပႅတ်ႈၸႂ်ၶၢၼ်ႉ ၶိုၼ်းဢဝ်လူမ်းၶဝ်ႈလူမ်းဢွၵ်ႇ ယူႇႁဵတ်းၼႆတိၵ်းတိၵ်းဢႃႈ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႃႇ သၽေႃးတြႃးၼႆႉ မၼ်းပဵၼ်ဢၼတ်ႉတ တွင်းဝႆႉမၼ်းၼႃႇ။ ၸိူင်ႉၼင်ႇႁဝ်းၶႂ်ႈမၼ်းပဵၼ်ၼၼ်ႉ မၼ်းပဵၼ်၊ ဢၼ်ႁဝ်းဢွၵ်ႇၸႂ်ဝႃႈ ၶႂ်ႈမၼ်းပဵၼ်ၼၼ်ႉ ၼၼ်ႉပဵၼ် ပေႃးပဵၼ်ၸႂ်လေႃးၽဝႆႉဢႃႈ၊ ၸႂ်ၵိလေႇသႃႇ ပေႃးမႃးၶဝ်ႈဝႆႉၼၼ်ႉ မဵဝ်းၼၼ်ႉၼႆႉ မၼ်းတေႁဵတ်းႁႂ်ႈတြႃးႁဝ်းၸိူင်ႉၼၼ်ၼႃႇ။ ၵွပ်ႈၼၼ်လႄႈ လူဝ်ႇလႆႈမေႃပၵ်းပႅတ်ႈတိတ်ႉထိဢၼ်တၢင်းၼေႃႈ၊ ႁွၵ်ႇလႅမ်တႅင်းဢူၵ်း ၾႆးတူၵ်းမႆႈႁူဝ် လီၵူဝ်တိတ်ႉထိၼႆႉသေပိူၼ်ႈၼႆ။ တိတ်ႉထိၼႆႉ ဢၼ်ဢွၼ်ႁဝ်းဝႆႉပၼ်သမ်ႇသရႃႇႁေ ႁဵတ်းႁႂ်ႈႁဝ်း ဢမ်ႇၸၢင်ႈလႆႈမၵ်ႉတြႃးၽူဝ်ႇတြႃးၼႆႉ မၼ်းပဵၼ်တိတ်ႉထိၶွင်ႉၶမ်ၼႆႉ။ ၼႆႉပဵၼ်သၵ်ႉၵႃႇယတိတ်ႉထိ ႁွင်ႉဝႃႈၸိူင်ႉၼႆၼေႃႈ။ ဢဝ်ဝႃႈပဵၼ် ဢၼ်ပဵၼ်ယုၵ်ႉၼၢမ်ႇၸိူဝ်းၼႆႉၼေႃႈ၊ ယုၵ်ႉၼၢမ်ႇၸိူဝ်းၼႆႉၵေႃႈ မၢတ်ႈဝႃႈပဵၼ်ၶွင်ၵဝ်ၼေႃႈ၊ ဢၼ်ပဵၼ်ၶူဝ်းၶွင်ဢုတ်ႉၸႃႇၸိူဝ်းၼႆႉၵေႃႈ မၢတ်ႈဝႃႈပဵၼ်ၶူဝ်းၵဝ်ၶွင်ၵဝ်ၼႆႉ၊ ဢၼ်ၼႆႉႁွင်ႉဝႃႈ သၵ်ႉၵႃႇယတိတ်ႉထိ။ ဢၼ်ၼႆႉပဵၼ်တၢင်းႁၼ်ၵဝ်ႇၵႄႇႁဝ်း ဢၼ်ယၢဝ်းမႃးၼႂ်းသမ်ႇသရႃႇၼႆႉ ၵူႈၵေႃႉၵူႈၵူၼ်း ဝႃႇတၵူႈဢၼ်ၵေႃႈဝႃႈပဵၼ်ဢၼ်ၼႆႉဢႃႈ။ ၵူၺ်းၵႃႈ ဝႃႇတၽြႃးပဵၼ်ၸဝ်ႈတႄႉ မၼ်းၸဝ်ႈပဵၼ်တၢင်းႁၼ်ပူၼ်ႉလေႃးၵၼႃႇ ၼေႃႈ၊ တၢင်းႁၼ်ပူၼ်ႉလေႃးၵ။ မိူၼ်ၸိူင်ႉႁဝ်းဝႃႈ မိူဝ်ႈၵႆႈ ၼိဝ်ႇတၼ်ႇၼႆႉ ဢၢႆႇသတၢႆႇၼႆႉ ၼိဝ်ႇတၼ်ႇၼႆႉ မၼ်းၵေႃႈႁၼ်ၼႂ်းၼိူဝ်လိၼ်ၵမ်ႇၽႃႇၼႆႉၵူၺ်းၼႃႇ။ ဢၢႆႇသတၢႆႇၼႆႉ သမ်ႉႁၼ်ပူၼ်ႉဢွၵ်ႇၵႂႃႇ ၵၢင်ႁၢဝ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈတႄႉ မၼ်းၸဝ်ႈသမ်ႉႁၼ်ၼႆႉ သမ်ႉႁၼ်လေႃးၵလူင်တင်းသဵင်ႈၼၼ်ႉၼႃႇ။ သၸ်ႉၸဝႃႇလႃႇ လေႃးၵလူင်တင်းသဵင်ႈၼႆႉ ၺၢၼ်ႇမၼ်းၸဝ်ႈၵႂၢင်ႈလႄႈ ဢေႃႈ ဢၼ်မၼ်းၸဝ်ႈႁေႃးမႃးၼႆႉ ဢၼ်ၽြႃးပဵၼ်ၸဝ်ႈႁေႃးမႃးၼႆႉတႄႉ မၼ်းၸဝ်ႈၼႆႉ လၢတ်ႈၵႂၢမ်းသိုဝ်ႈသိုဝ်ႈမၢၼ်ႇမႅၼ်ႈဢဝ် ၵႂၢမ်းသၸ်ႉၸႃႇဢၼ်ဝႃႈၼၼ်ႉ မၼ်းၸဝ်ႈၵေႃႈ လၢတ်ႈသိုဝ်ႈသိုဝ်ႈ သိုဝ်ႈသိုဝ်ႈၸႂ်ႈၸႂ်ႈ မၼ်းၸိုဝ်ႈၵဝ် မၼ်းၸဝ်ႈႁတ်းဝႃႈႁတ်းႁတ်းၼၼ်ႉၼႃႇ။ ၵူၼ်းႁဝ်းသမ်ႉၸိုဝ်ႈဝႃႈ ပေႃးဢမ်ႇၸိုဝ်ႈၵဝ် မၼ်းတေပဵၼ်ၽႂ်လႄႈ။ ၵမ်ႈၽွင်ႈတေတူပ်းဢူၵ်းၶဝ်ႁေ ၼႆႉဢမ်ႇၸိုဝ်ႈၵဝ် ပဵၼ်ၽႂ်လႃႇၼႆ တေဝႃႈၸိူင်ႉၼၼ် ၶႂ်ႈထဵင်ၵူၼ်းဢၼ်ႁေႃးတြႃး။ တူပ်း ဢၼ်မၼ်းတူပ်းဢူၵ်းၼၼ်ႉၼႆႉ မၼ်းဢမ်ႇၸိုဝ်ႈၵဝ် မၼ်းပဵၼ်ဢူၵ်းၵႃႈလႄႈ ၼႃႇ။ မၼ်းတေဝႃႈ ၼႆႉ ပဵၼ်ၵဝ် မၼ်းတေဝႃႈၸိူင်ႉၼႆ။ မၼ်းဢမ်ႇၸိုဝ်ႈလူး ဢၼ်မႂ်းႁဵတ်းၼၼ်ႉ ပဵၼ်ႁူဝ်မႄႈမိုဝ်းမႂ်းၵႃႈလႄႈၼၼ်ႉ။ မၼ်းလႆႈယိပ်းၼႃႈၽၢၵ်ႇ ၼႆႉဢမ်ႇၸိုဝ်ႈၵဝ် ပဵၼ်ၽႂ်လႃႇၼႆ။ ဢၼ်ၼၼ်ႉပဵၼ်ၼႃႈၽၢၵ်ႇ မၼ်းဢမ်ႇၸိုဝ်ႈမႂ်းလူး မၼ်းဢမ်ႇၸိုဝ်ႈၵဝ်လူး။ ၵဝ်ၼႆႉ မၼ်းပဵၼ်ပိင်ႇၺႃႇ ပႆတၢင်ႇဢဝ်ၵူၺ်းလႄႈ မၼ်းပဵၼ်ယုၵ်ႉတြႃးၵူၺ်း ၼႆ။ တႄႇဝႃႈ ပေႃးတေမႃးတူၺ်း တူဝ်ဢၼ်ဝႃႈၼၼ်ႉ ၵဝ်ဢၼ်ဝႃႈၼၼ်ႉ မၼ်းပဵၼ် ႁဝ်းၵေႃႈႁဵတ်းၸိုဝ်ႈႁဵတ်းႁွင်ႉဢဝ်ၵူၺ်း ပဵၼ် မၼ်းဢမ်ႇၸိုဝ်ႈ မၼ်းဢမ်ႇမီးတႄႉ။ ၸိၵ်းႁူဝ်တေႃႇပၢႆတိၼ်ၼႆႉ မႃးၸီႉတူၺ်းလႄႈ ၵဝ်ဢၼ်ဝႃႈၼၼ်ႉ မီးၵႃႈလႂ်လႃႇ ၼေႃႈ။ ပေႃးမႃးၸီႉၵႃႈၼႆႉၵေႃႈ ပိူၼ်ႈႁွင်ႉဝႃႈတႃ၊ မႃးၸီႉၵႃႈၼႆႉ ပိူၼ်ႈႁွင်ႉဝႃႈႁူ၊ ၸီႉၵႃႈၼႆႉ ပိူၼ်ႈႁွင်ႉဝႃႈၶူႈလင်၊ ဢၼ်ၼႆႉ ၸီႉၵႃႈၼႆႉ ပိူၼ်ႈႁွင်ႉဝႃႈၵႅမ်ႈ၊ ဢၼ်ၼၼ်ႉ ပိူၼ်ႈႁွင်ႉဝႃႈသူပ်း၊ ဢၼ်ၼၼ်ႉ ပိူၼ်ႈႁွင်ႉဝႃႈၶဵဝ်ႈ၊ ဢၼ်ၼၼ်ႉ ပိူၼ်ႈႁွင်ႉဝႃႈလိၼ်ႉ။ ၸီႉတူၺ်းႁူဝ်မႃႇဝႃႈ ႁူဝ်ဢူၵ်းဝႃႈ ႁူဝ်ၶႅၼ်ဝႃႈ ၸီႉၵႃႈလႂ်ၵေႃႈ ၵဝ်ၼႆႉ မၼ်းမီးၵူၺ်းၵႃႈ ႁဝ်းတၢင်ႇၸိုဝ်ႈႁွင်ႉဢဝ်ၵူၺ်းဢႃႈ။ ႁဝ်းမႃးယိုၼ်ဝႆႉပဵၼ် သၵ်ႉၵႃႇယတိတ်ႉထိ ဝႃႈပဵၼ်ၵဝ်ၼႆၼၼ်ႉ ဢၼ်ၼႆႉဢႃႈ မႃးၶမ်ယူႇၼႂ်းၸႂ်ႁဝ်းၼႆႉလႄႈ ႁဝ်းမႃးႁဵတ်းၵၢၼ်တြႃးၵေႃႈ တြႃးႁဝ်းၼၢၼ်းၶိုၼ်ႈၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၵဝ်ၼၼ်ႉၼေႃႈ။ ၸိူင်ႉၼင်ႇႁဝ်းၸဝ်ႈယၢမ်ႈဝႃႈၼၼ်ႉၼႃႇ မုၼ်ၸဝ်ႈပႃးၼိုင်ႈ ၼၢင်းယိင်းဢွၼ်ႇၵွင်း သမ်ႉမႃးသူင်ႇသွမ်း။ ၼၢင်းယိင်းဢွၼ်ႇၵွင်းၼႆႉ သမ်ႉပႃးဝႃႇသၼႃႇ ႁူႉႁၼ်တြႃး မႃးလွင်းသွမ်း လူႇသွမ်းယဝ်ႉၵေႃႈ သမ်ႉထၢမ်တူၺ်း ၸဝ်ႈသြႃႇ ၵျွင်းၼႆႉ ၶႅမ်ႉၶႅမ်ႉၼေႃႈ ပဵၼ်ၵျွင်းၽႂ်ၼႆ။ မုၼ်ၸဝ်ႈဝႃႈ ပဵၼ်ၵျွင်းၵဝ်ၼႆ။ သဝ်ၵျွင်းလူင်ၸိူဝ်းၼႆႉၵေႃႈ ႁၢင်ႈလီယႃႉၶႃႈၼေႃႈ၊ ပဵၼ်သဝ်ၽႂ် သဝ်ၵဝ်၊ ၸီႉၸေႇၽႂ် ၸီႉၸေႇၵဝ်။ မႅဝ်းဢၼ်သမ်ႉမႃးတီႈၽိူၼ်သွမ်းၼႆႉဝႃႈ မႅဝ်းၽႂ်ၶႃႈလႃႇ၊ မုၼ်ၸဝ်ႈဝႃႈ မႅဝ်းၵဝ်ၼႆ။ ပိူၼ်ႈတွႆႇၸီႉၸေႇ မႃၼႂ်းၵျွင်းသမ်ႉႁွၼ်ဢူးၼႆ။ ၼၼ်ႉမႃႁွၼ်ၶႃႈၼေႃႈ၊ ပဵၼ်မႃၽႂ်ၶႃႈလႃႇ ၸဝ်ႈသြႃႇၼႆ၊ မႃၵဝ်ၼႆ တီႈၼႆႈၵေႃႈ ဢေႇဢွၼ်ႇၼၼ်ႉဝႃႈ ၶုပ်းဝႆႈၸဝ်ႈသြႃႇ။ ဢေႃႈ လီၶႃႈ ၸဝ်ႈသြႃႇ ယိင်းတေမိူဝ်းဢဝ်ၶႃႈ။ ယႃႇပေႁၵ်ႉၵဝ်ၼႆ ဢေႇဢွၼ်ႇၼၼ်ႉဝႃႈၼႆပၼ်။ မိူဝ်းၵႂႃႇ မုၼ်ၸဝ်ႈၵေႃႈ ဢမ်ႇတၼ်းတွပ်ႇသင်။ မုၼ်ၸဝ်ႈမၼ်းၼွၼ်းႁေ ဝူၼ်ႉၵႂၢမ်းဢွၼ်ႇၶေႃႈၼိုင်ႈ ၸူၵ်ႉၸႂ်ဢဝ်ၼႃႇ။ ဢေႇ ၼႆဝႃႈယင်ဢေႇ ယႃႇပေႁၵ်ႉၵဝ် ဝႃႈၸိူင်ႉၼႆဢေႇ၊ ၵဝ်ပဵၼ်မုၼ်ၸဝ်ႈလူင်ဢဝ်လူင် ဝႃႈယႃႇပေႁၵ်ႉၵဝ်ၼႆ။ ၵဝ်ႁၵ်ႉမၼ်းၼႃႇ ဢမ်ႇႁၵ်ႉမၼ်းၼႃႇ မၼ်းႁၵ်ႉၵဝ်ႁႃႉ မုၼ်ၸဝ်ႈဝူၼ်ႉဢဝ်ၼႃႇၼေႃႈ။ ၶမ်ၸႂ်ၵိၼ်ပေႃးဢမ်ႇဝၢၼ် ၼွၼ်းပေႃးဢမ်ႇလပ်း ပေႃးလႆႈလၢႆဝၼ်းၼႃႇ။ ထိုင်တီႈၵျွင်းတၵႃႇလူင် ဢူႈဢေးၼၢင်းၶဝ် ၽႅဝ်မႃးၵျွင်း မႃးထၢမ်ၸဝ်ႈသြႃႇ ပေႃးယူႇလီၼႆၶႃႈ ဝႃႈၼႆ။ ပဵၼ်ၼၼ်ပဵၼ်ၼႆ တၵႃႇဢိူၺ်းၼေႃႈ တေဢမ်ႇလၢတ်ႈၵေႃႈ သမ်ႉပဵၼ်ၸိူင်ႉႁိုဝ် ၶမ်ၸႂ်ၵႂၢမ်းဢွၼ်ႇၶေႃႈၼိုင်ႈဢၼ်ၼႆႉၼႆ။ ၸိူင်ႉႁိုဝ်ၼႃႇ လုၵ်ႈယိင်းတၵႃႇလူင် မႃးဝႃႈၵႂၢမ်းပၼ်ႁဝ်းဝႃႈ ယႃႇပေႁၵ်ႉၵဝ် ဝႃႈၼႆ ပၼ်မၼ်း မၼ်းဝႃႈတီႈ ယႃႇပေႁၵ်ႉၵဝ်ၼႆ ဝႃႈၼႆ တီႈႁဝ်းဢေႇ မိူဝ်းၵႂႃႇ ႁဝ်းၼႆ ၶမ်ၸႂ်ပႅတ်ႈလႄႈၼႆ။ ဢူႈဢီႇၼၢင်းၶဝ်ၵေႃႈ မိူဝ်းႁွင်ႉလုၵ်ႈယိင်းမႃးႁေ ဢီႇၼၢင်းဢိူၺ်း ႁဵတ်းသင်မႂ်းဝႃႈၸိူင်ႉၼႆလႃႇ၊ တီႈမုၼ်ၸဝ်ႈၼႆႉ ပိူၼ်ႈလႆႈဝႃႈၸိူင်ႉၼၼ်ၵူၺ်းဢေႃႈၼႆ။ ဢေႃႈ ဢူႈႁဝ်းၶႃႈ ယိင်းဢဝ်တြႃးဝႃႈၶႃႈဢေႃႈ၊ ယိင်းထၢမ်ဝႃႈ ၵျွင်းၽႂ် ၸဝ်ႈသြႃႇဝႃႈ ၵျွင်းၵဝ်၊ သဝ်ၽႂ် သဝ်ၵဝ်၊ မႅဝ်းၽႂ် မႅဝ်းၵဝ်၊ မႃၽႂ် မႃၵဝ်ၼႆ ၸဝ်ႈသြႃႇၼႆႉ ၵုမ်ႇဝႃႈ ဢီႈသင်ဝႃႈပဵၼ်ၵဝ် ၵဝ်ၼႆ ဝႃႈၵဝ်ၼႆႉ ၸွင်ႇမၼ်းပဵၼ်တိတ်ႉထိသေၵမ်း တိတ်ႉထိၶႃႈလႃႇ ဢူႈ။ ယိင်းၶႂ်ႈဝႃႈလႆႈ ပေႃးတိတ်ႉထိၶွင်ႉၵမ်ၼႆႉ မၼ်းၸမ်ၼိပ်ႉပၢၼ်ႇၼႆ ယိင်းဝႃႈ ယႃႇပေႁၵ်ႉၵဝ်ၼႃႇ ယႃႇပေဝႆႉၸႂ်သေၵမ်း တိတ်ႉထိ ယိင်းၶႂ်ႈဝႃႈၼႆဢေႃႈ ဢူႈဢိူၺ်းၼႆ သပ်းလႅင်းၼႄပၼ်ၸိူင်ႉၼႆ။ ၼႆႉၵေႃႈ မိူၼ်ၼၼ်ၼေႃႈ။ ဢၼ်ႁဝ်းယေႃးၵီႇၼင်ႈတြႃးၵေႃႈ ၵမ်ႈၼမ် ၵမ်ႈၼမ်ၼႆႉ ႁဝ်းၵုမ်ႇပဵၼ်ႁၵ်ႉၵဝ်ၼၼ်ႉ တီႈၵၼ်ၼႃႇ။ ဢၼ်ၼႆႉဢႃႈ ႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈလႆႈ ႁဝ်းဢမ်ႇၸၢင်ႈလႆႈတြႃးၼၼ်ႉ ၼေႃႈ။ ယႃႇပေႁၵ်ႉၵဝ် ယေႃးၵီႇၶဝ်ၼေႃႈ ယႃႇပေႁၵ်ႉၵဝ်။ တူဝ်ၸဝ်ႈၵဝ်ႇၼႆႉ ယႃႇပေႁၵ်ႉမၼ်း၊ ၸင်းၵေႃႈ ယႃႇပေၸင်းမၼ်း။ ပေႃးၸင်းမၼ်းၵေႃႈ ၽိတ်းဢႃႈ တူဝ်ႁဝ်းၼႆႉ၊ ႁဝ်းႁၵ်ႉမၼ်းၵေႃႈ ၽိတ်းဢႃႈ။ ႁဝ်းဢမ်ႇလႆႈႁဵတ်းသင်လႃႇ၊ လူဝ်ႇမေႃၸႂ်ႉမၼ်းဢေႃႈ၊ လူဝ်ႇမေႃၸႂ်ႉမၼ်းဢေႃႈ၊ လူဝ်ႇၸႂ်ႉမၼ်း ႁႂ်ႈမီးၼမ်ႉတွၼ်းၽွၼ်းလီ ဢွၵ်ႇပူၼ်ႉတၢင်းၶီတုၵ်ႉယၢၵ်ႈသမ်ႇသရႃႇလူင်ၼႆႉ လူဝ်ႇၸႂ်ႉမၼ်းဢႃႈ ၼေႃႈ။ ၵၢမ်ႇဝၼ်းလင် ႁဝ်းႁွပ်ႇႁွင်ႈယုၵ်ႉယွင်ႈ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်း ထူပ်းၺႃးသႃႇသၼႃႇ ၽြႃးပဵၼ်ၸဝ်ႈ ႁူၵေႃႈလီ တႃၵေႃႈလီ ၸႂ်ႁဝ်းၵေႃႈလီ ဢမ်ႇယွင်ႇမႃး တဵမ်ပိုၵ်းတဵမ်ပျႃးၼႆႉ မႃးၺႃးသႃႇသၼႃႇ မႃးၶတ်းၸႂ်တြႃးၼႆႉ ဢလူဝ်ႇ ႁဝ်းလူဝ်ႇႁဵတ်းတႄႉႁဵတ်းဝႃႈ ဢေႃႈ သုၼ်ႇလီဢၼ်ၼႆႉ မၼ်းမီးသွင်ပွၵ်ႈဢေႃႈ။ ဢေႃႈ ယႃႇပေႁၵ်ႉၵဝ်ၼႆဝႃႈၼၼ်ႉ ယႃႇပေဢဝ်ၵဝ်မႃးၶဝ်ႈ ၼေႃႈ မိူဝ်ႈၼင်ႈတြႃးယူႇၼႆႉ ၸုၼ်ႉဝႃႈ ဢမ်ႇၸႂ်ႈၵဝ်ဢေႃႈ ၼႆလႄႈ ပေႃးၶျႃးတြႃးမႃးလႄႈၵေႃႈ ဢမ်ႇပဵၼ်သင်လႄႈ ၼိုင်ႈပွတ်းၼိုင်ႈတွၼ်ႈ ႁဝ်းဝႃႈပဵၼ်တူဝ်ႁဝ်းၶွင်ႁဝ်းၵေႃႈဝႃႈလႆႈ။ မိူဝ်ႈႁဝ်းၼင်ႈၼိမ်ၼိမ် ၼင်ႈယၵ်ႉႁိုင်ႁိုင် ယႃႇပေၼိုင်ၸဵဝ်းထိုင်တီႈၽူဝ်ႇမၢၵ်ႈၼႆႉ ၽွင်းမိူဝ်ႈႁဝ်းၸုၼ်ႉလႆႈၸိူင်ႉၼႆၼႆႉတႄႉ ပွင်ႇဝႃႈ ႁဝ်းတႅပ်းၶၢတ်ႇလႆႈၵိလေႇသႃႇႁဝ်း၊ ႁဝ်းတႅပ်းၶၢတ်ႇလႆႈသမ်ႇယေႃးၸိၼ်ႇႁဝ်းဢေႃႈ။ ႁဝ်းတႅပ်းၶၢတ်ႇလႆႈသမ်ႇ ပေႃးတႅပ်းၶၢတ်ႇလႆႈသမ်ႇယေႃးၸိၼ်ႇႁဝ်းယူႇၼႆတႄႉ ႁဝ်းၸၢင်ႈလႆႈဢႃႈ မၵ်ႉတြႃး ၽူဝ်ႇတြႃးၼႆႉ သၵ်ႉၵႃႇယတိတ်ႉထိၼႆႉ ပေႃးႁဝ်းတႅပ်းၶၢတ်ႇလႆႈ ၽွင်းမိူဝ်ႈႁဝ်းၼင်ႈတြႃးၼႆႉၼႃႇ ပေႃးႁဝ်းတႅပ်းၶၢတ်ႇလႆႈ ၽွင်းမိူဝ်ႈၼႆႉၼႆတႄႉၵေႃႈ မၼ်းၵေႃႈၸၢင်ႈလႆႈတြႃးယူႇ။ ဢမ်ႇၸႂ်ႈဝႃႈ ႁဝ်းတေလႆႈၵႂႃႇတႅပ်းပႅတ်ႈတၢင်းၼွၵ်ႈၼၼ်ႉမူတ်း ဢွၼ်တၢင်း ဢမ်ႇၸႂ်ႈ။ ႁဝ်းတႅပ်းပႅတ်ႈၼႂ်းၸႂ်ႁဝ်းၼႆႉ ဢွၼ်တၢင်း မိူဝ်ႈႁဝ်းၼင်ႈတြႃးၼႆႉ ဢမ်ႇမီးၵဝ်မႃးၶိင်းၼႂ်းယိင်းၸၢႆး ႁဵတ်းၼႆလႄႈ ပေႃးႁဝ်းပူတ်းတြႃးၵႂႃႇတႄႉၵေႃႈ ဝႆႉလႄႈ ႁဝ်းပဵၼ်ပုထုၸိၼ်ႇ ႁဝ်းၵေႃႈလႆႈမိူဝ်းဢုပ်ႇမိူဝ်းလၢတ်ႈၸွမ်း ၵူၼ်းႁိူၼ်းႁဝ်း သင်ၶဝ်ၸိူဝ်းၼႆႉၼႆၵေႃႈ လႆႈၸႂ်ႉၵႂႃႇ ဝေႃးႁႃႇရပိၺ်ႇၺၢတ်ႈၼၼ်ႉ။ ၵူၺ်းၵႃႈ တေႃႈလဵဝ်ၼႆႉ ႁဝ်းမႃးၼင်ႈတြႃးၼႆႉ ႁဝ်းဢဝ်သၽေႃးပရမၢတ်ႈၼႆႉမႃးၸႂ်ႉ ၼေႃႈ ဢၼ်ပဵၼ်သၽေႃးပိၺ်ႇၺၢတ်ႈၼၼ်ႉ ႁဝ်းဝႆႉပႅတ်ႈႁေ ဢၼ်ဝႃႈၵဝ်မႃးၶိင်းၼႂ်းယိင်းၸၢႆးၼၼ်ႉ ဝႆႉႁေ ႁဝ်းဝႃႈမၼ်းပဵၼ်ယုၵ်ႉတြႃး ၼၢမ်ႇတြႃး သၽေႃးယုၵ်ႉတြႃး တူဝ်ႁဝ်းၼႆႉၵေႃႈ မၼ်းပဵၼ်တူဝ်လူႉလူႉလႅဝ်လႅဝ် လႅၵ်ႈလႅၵ်ႈလၢႆလၢႆ မၼ်းတဵင်ႈၵႂႃႇႁႄလႅဝ်သဵင်ႈ ပဵၼ်ပဵၼ်လူႉလူႉ မၼ်းပဵၼ်ႁူႉလူႉႁင်းမၼ်း ၸႂ်ၼႆႉၵေႃႈ တေႃႇမိူဝ်ႈၼၼ်ႉၼေႃႈ ဝိၺၢၼ်ႇၼႆႉ ၶၼ်ႇထႃႇၸႂ်ႁဝ်းၼႆႉ တုင်းၵိၼ် ၶိၼ်တွင်ႉ ထွင်ႉသူၼ်း လူၼ်ႉႁူႉ ၸိူဝ်းၼႆႉ ၼေႃႈ ၸႂ်ႁဝ်းသီႇဢၼ် ဢၼ်ၼွင်ႉဢၼ်ၼႃႇ မႄႈၶၼ်ႇထႃႇသီႇပႃး မေႃ ၸႂ်ႁဝ်းဢၼ်ႁူႉၸဵပ်း ဢၼ်ႁူႉတွင်း ဢၼ်ႁူႉသူၼ်း ၼေႃႈ ဢၼ်ႁူႉတႅပ်းတတ်းၼၼ်ႉ ၼေႃႈ ၸႂ်ႁူႉတွင်း ၸႂ်ႁူႉၸဵပ်း ၸႂ်ႁူႉတွင်း ၸႂ်ႁူႉသူၼ်း ၸႂ်ႁူႉတႅပ်းတတ်း ၸိူဝ်းၼၼ်ႉ ဢၼ်ၼႆႉၵေႃႈ မၼ်းၵေႃႈဢမ်ႇမၼ်ႈၵိုမ်း တူဝ်ၵေႃႈဢမ်ႇမၼ်ႈၵိုမ်း ၸႂ်ၵေႃႈဢမ်ႇမၼ်ႈၵိုမ်း မၼ်းပဵၼ်ယူႇႁင်းၶဝ် ထၢတ်ႈၶဝ်ႁင်းၶဝ် မၼ်းပဵၼ်ယူႇၼႆ ႁဝ်းလူဝ်ႇပွင်ႇၸႂ် မီးသတိဢဝ်ၼႆ ပႂ်ႉတူၺ်းၵူၺ်း ႁဝ်းမေႃတႅပ်းလႆႈ တိတ်ႉထိၼႆႉၼႆႉ မၼ်းမီးၵႃႈၶၼ် တႃႇႁဝ်းတေႁဵတ်းၵၢၼ်တြႃးၵႂႃႇ ဢမ်ႇပေႃးလႆႈယၢပ်ႇၼၼ်ႉၼေႃႈ။ ၵွပ်ႈၼႆလႄႈ မိူဝ်ႈၼႆႉ ႁဝ်းလၢတ်ႈၼႄလွင်ႈသၵ်ႉၵႃႇယတိတ်ႉထိ ယႃႇပေဢဝ်ၵဝ်မႃးၶွင်ႉၶမ် ၼႂ်းဢၼ်ႁဝ်းႁဵတ်းၵၢၼ်တြႃးၼႆႉ ၼေႃႈ ယႃႇပေဢဝ်ၵဝ်မႃးၶွင်ႉၶမ်ၼႆႉ ယႃႇပေႁၵ်ႉၵဝ်ၼႆႉ တွင်းဝႆႉၼႆႁေ ႁဝ်းသိုပ်ႇယၵ်ႉၵၢၼ်တြႃးႁဝ်းၵႂႃႇ ၼေႃႈ ယေႃးၵီႇႁဝ်းၶဝ် ႁႂ်ႈလႆႈတႅပ်းၶၢတ်ႇ ပၢတ်ႇပႅတ်ႈလႆႈ သၵ်ႉၵႃႇယတိတ်ႉထိ ဢၼ်ၼၼ်ႉဢၼ်တၢင်းႁေ သိုပ်ႇၶတ်းၸႂ်ၵၢၼ်တြႃးၵႂႃႇ ထိုင်မႃးထႅင်ႈဝၼ်းၼိုင်ႈမႃး ႁဝ်းၵေႃႈလၢတ်ႈၼႄလွင်ႈလူၺ်ႈ တိတ်ႉထိထႅင်ႈသွင်ဢၼ် ဢုၸိတတိတ်ႉထိ သတ်ႉတရတိတ်ႉထိ တေမႃးၸိူင်ႉႁိုဝ် ယၢမ်းတေႃႈလဵဝ် မိူဝ်ႈၼႆႉတႄႉ ႁဝ်းပွင်ႇၸႂ်လွင်ႈ သၵ်ႉၵႃႇယတိတ်ႉထိ ဢၼ်ပၼ်တုၵ်ႉၶႁဝ်းမႃးတင်းသမ်ႇသရႃႇ ဢဝ်ႁဝ်းၸူမ်တူၵ်းမူၵ်းယူႇၼႂ်းငရၢႆးတိရိတ်ႉသၢၼ်ႇ ပိတ်ႉတႃႇသုတၵႄႇ ဢဝ်ႁဝ်းတုၵ်ႉယၢၵ်ႈၶၢၼ်ၸႂ် ၼမ်ႉတႃတူၵ်းမူၵ်းတႃယွႆႉ ၵွပ်ႈသၵ်ႉၵႃႇယတိတ်ႉထိၼႆႉ မိူဝ်ႈၼႆႉ ႁဝ်းပွင်ႇၸႅင်ႈလႅင်းၸႂ်ႁေယဝ်ႉ ထိုင်တီႈႁဝ်းမႃးၼင်ႈၵၢၼ်တြႃးၼႆၵေႃႈ သၵ်ႉၵႃႇယတိတ်ႉထိၼႆႉ ယႃႇပေဢဝ်မႃးသႂ်ႇၸႂ် ႁဝ်းဢဝ်တၢင်းႁူႉ ထွမ်ႇဢဝ်တီႈႁူႁေ တႅပ်းပႅတ်ႈႁေ ထိုင်တီႈမႃးၼင်ႈတြႃးၵေႃႈ ၶိုၼ်းဢဝ်သႂ်ႇၼႂ်းၸႂ်ႁဝ်းတႅပ်းထႅင်ႈ။ ဢေႃႈ ပဵၼ်သၵ်ႉၵႃႇယတိတ်ႉထိၵဝ်ၼႆႉ ဢမ်ႇၸႂ်ႈၼေႃႈ။ ႁဝ်း မၼ်းပဵၼ်သၽေႃးတြႃး ထၢတ်ႈလိၼ်ၼမ်ႉၾႆးလူမ်း ႁင်းၶဝ်တင်းၶဝ် ထၢတ်ႈသၽေႃးတြႃး ၽိုၼ်ႉဢုင်း တုင်းၵိၼ် ၶိၼ်တွင်း ထွင်းသူၼ်း လူၼ်ႉႁူႉ ၶဝ်ထုၵ်ႇပဵၼ် ႁိုဝ် လူႉလႅဝ်လႅၵ်ႈလၢႆႈၵေႃႈ လူႉလႅဝ်လႅၵ်ႈလၢႆႈ ႁင်းၶဝ်ၼႆႉ ႁဝ်းလူဝ်ႇဝႆႉၸႂ်ၼိမ် ၸႂ်မၼ်ႈႁေ ပႂ်ႉတူၺ်းၵႂႃႇၵူၺ်းၼႆၼေႃႈ။ ၸႂ်ႈ တွၼ်ႈတႃႇမိူဝ်ႈၼႆႉ ႁဝ်းၵိုတ်းယဵၼ် ၶေႃႈတြႃးႁဝ်းၵႃႈၼႆႉၵွၼ်ႇ ႁႂ်ႈယေႃးၵီႇႁဝ်းၶဝ် တႅပ်းၶၢတ်ႇပၢတ်ႇပႅတ်ႈလႆႈ တိတ်ႉထိ သၵ်ႉၵႃႇယတိတ်ႉထိႁေ ၸဵဝ်းထူပ်းၺႃး တြႃးထူး တြႃးမျၢတ်ႈ တြႃးၸႅတ်ႈ တြႃးမၢၼ်ႇ သေၵမ်းလူၺ်ႈတႃႉၼေႃႈ။